မႂ်ႇသုင်ၶႃႈ မႂ်ႇသုင် ပေႃႈမႄႈပီႈၼွင်ႉႁဝ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင် တႆးၵေႃႉႁၵ်ႉ ၵူႈၵေႃႉၶႃႈ။ ၶႃႈ သြႃႇၶူးမိူင်းလီ ၵဵင်းမႆႇၶႃႈဢေႃႈ။ မိူဝ်ႈၼႆႉ ပဵၼ်ဝၼ်းလီ ယၢမ်းၵေႃႈယၢမ်းလီ ၶႃႈႁဝ်း ႁၢင်ႈႁႅၼ်းဢဝ်တၢင်းႁူႉလီလီ မႃးယိုၼ်ႈပၼ် မႃးတၢင်ႇလၢတ်ႈ ႁႂ်ႈပေႃႈမႄႈပီႈၼွင်ႉႁဝ်းၶဝ် လႆႈႁူႉလႆႈငိၼ်း မီးယူႇ ပႅတ်ႇၶေႃႈၶႃႈဢေႃႈ။ မႂ်ႇသုင်ၶႃႈ။ ပေႃးယိၼ်းသဵင်ယဝ်ႉၵေႃႈ လၢတ်ႈမႃးဢိတ်းၶႃႈၼႃႈ။ ထွမ်ႇတူၺ်းၵွၼ်ႇ ၸွင်ႇယိၼ်းသဵင် ယိၼ်းသဵင်။ ထွမ်ႇတူၺ်းၵွၼ်ႇ ထွမ်ႇတူၺ်းၵွၼ်ႇ ထွမ်ႇတူၺ်းၵွၼ်ႇၶႃႈ။ မႂ်ႇသုင်ၶႃႈ။ ဢေႃႈ ယိၼ်းၼႃႇၶႃႈ ယိၼ်းၼႃႇၶႃႈ ယိၼ်းၼႃႇၶႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ မႂ်ႇသုင် ပေႃႈမႄႈပီႈၼွင်ႉၶဝ် ၵူႈၵေႃႉၵူႈၵူၼ်းၶႃႈ။ ပေႃးဝႃႈ ၼႃႈၵၢၼ်သြႃႇ ဢၼ်ဝႃႈၼၼ်ႉ ၼႃႈၵၢၼ်သြႃႇၼႆႉ မီးမႃး ပီပွင်းမၼ်း 4500 ပီ လႄႈ 5000 ပီယဝ်ႉၼႆၶႃႈဝႃႈ။ သြႃႇႁဝ်းၶႃႈဝႃႈ လႆႈဝႃႈ မၼ်းမီးလွင်ႈတၢင်းမၼ်း ၵွပ်ႈပိူဝ်ႈဝႃႈ မၼ်းၸိုဝ်ႈၸႂ်ႈ မၼ်းထုၵ်ႇမႅၼ်ႈယူႇလႄႈ ၸင်ႇၵွႆႈယူႇၵိုၵ်းၵပ်းၸပ်းၵူၼ်းႁဝ်းမႃး ပဵၼ် 4500 ပီ 5000 ပီၵွၼ်ႇၼႆႉယဝ်ႉၼႆၶႃႈဝႃႈ။ ၵၢၼ်သြႃႇၼႆႉ မၼ်းမီးလွင်ႈဢၼ်တႄႉမၼ်းယူႇၶႃႈ။ ၵူၺ်းၵႃႈ ၵူၼ်းၸိူဝ်းဢၼ်ႁဵတ်းၵိၼ်သြႃႇၶဝ် လူဝ်ႇလႆႈလဵပ်ႈႁဵၼ်း သွၵ်ႈႁႃတၢင်းႁူႉ လေႉလႃႇၽိုၼ်ပေႇၽိုၼ်ၵျၢမ်း လေႉလႃႇသိၼ်ထမ်း ဢပျတ်ႈဢၵျူဝ်း လေႉလႃႇၼမ်ႉၵတ်ႉတဵၼ်းဢၢင်း ႁႂ်ႈႁူႉတီႈပွင်ႇမၼ်းလီလီ ဢဝ်မႃးၸႂ်ႉတိုဝ်း ယူတ်းယႃ လႆႈဝႃႈပဵၼ်ၼႃႈၵၢၼ်သြႃႇ ပဵၼ်ပုၼ်ႈၽွၼ်းသြႃႇ။ သြႃႇၼႆႉ ပေႃးပဵၼ်သြႃႇမႂ်ႇ ႁေႃးလိၵ်ႈ သြႃႇတူၺ်းလိၵ်ႈ သြႃႇႁပ်ႉမႂ်ႇ ၸိူဝ်းၼႆႉ ဢမ်ႇပႆႇၵျႃႉ။ သြႃႇဢၼ်ၵျႃႉ သြႃႇဢၼ်ၶႅၼ်ႇၼႆႉ ပဵၼ်သြႃႇဢၼ်မီးတူဝ်ထူပ်းမႃး ၼမ်ၼမ်ၼၼ်ႉ ၵျႃႉၵူႈၵေႃႉၶႃႈ။ ၵွပ်ႈပိူဝ်ႈဝႃႈ ၶဝ်မီးတူဝ်ထူပ်းၼမ်။ ၵူၼ်းၵႂႃႇသွၼ်လိၵ်ႈ ဢွင်ႇတၵ်ႉၵသူဝ်ႇမႃးၵေႃႈ ဢမ်ႇပႆႇၸႂ်ႈၵူၼ်းၵျႃႉ။ ၵူၼ်းဢၼ်ႁဵတ်းၵၢၼ်တူဝ်ထူပ်းၼမ်ၼမ်သေလႄႈ ဢွင်ႇၵေႃႈဢွင်ႇ ႁဵတ်းၵၢၼ်တူဝ်ထူပ်းၵေႃႈၼမ် ဢၼ်ၼၼ်ႉၼႃႇ ပဵၼ်ၵူၼ်းၵျႃႉ ပဵၼ်ၵူၼ်းၶႅမ်ႉ ပဵၼ်ၵူၼ်းၵတ်ႉ ပဵၼ်ၵူၼ်းၶႅၼ်ႇ လၵ်းၵေႃႈလၵ်း လႅတ်းၵေႃႈလႅတ်း ၶႅမ်ႉၵေႃႈၶႅမ်ႉၼႃႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၼႃႈၵၢၼ်ၽႂ် ၼႃႈၵၢၼ်မၼ်း ယႃႇပေသႄႉၵၼ် ယႃႇပေၼႄးၵၼ် ႁႂ်ႈလႆႈပၼ်ႁႅင်း ယုၵ်ႉယွင်ႈ ပၼ်သတိ မီးသတိ ႁဵတ်းၵႂႃႇ ၼႃႈတီႈၽႂ် ၼႃႈတီႈမၼ်း ႁႂ်ႈမၼ်းတူဝ်းတွၼ်းလိူဝ်ၵဝ်ႇ ၶိုၼ်ႈယႂ်ႇမႂ်ႇသုင်လိူဝ်ၵဝ်ႇ ၶႅမ်ႉတွၼ်းလိူဝ်ၵဝ်ႇ ႁင်းၽႂ်ႁင်းမၼ်းၵူၺ်း။ ၼႃႈၵၢၼ်သြႃႇၵေႃႈ ၼႃႈတီႈသြႃႇၶဝ် လူဝ်ႇလႆႈႁူႉ ထၢတ်ႈၼမ်ႉ ထၢတ်ႈလိၼ် ထၢတ်ႈလူမ်း ထၢတ်ႈၾႆး ထၢတ်ႈမႆႉ ထၢတ်ႈၶမ်း ထၢတ်ႈလဵၵ်း လူဝ်ႇလႆႈႁူႉထၢတ်ႈၵူႈမဵဝ်းမဵဝ်း ပုၼ်ႈၽွၼ်းသြႃႇ။ ၼႃႈတီႈၵူၼ်းႁဵတ်းၼႃးၶဝ်ၵေႃႈ လူဝ်ႇမီးၼမ်ႉလီ လိၼ်လီ ၽုၼ်ႇလီ ၽူၼ်လီ ၸိူဝ်ႉၽၼ်းလီ ႁဵတ်းႁူဝ်ႉလီ မီးဢဵၼ်ႁႅင်းႁဵတ်းၼႃး ပုၼ်ႈတႃႇလႆႈၵိၼ်ၶဝ်ႈ။ ၼႃႈတီႈၽႂ် ၼႃႈတီႈမၼ်း ႁဵတ်းၵႂႃႇႁင်းၽႂ်ႁင်းမၼ်း ႁႂ်ႈလႆႈမီး ပွင်ႇၸႅင်ႈလႅင်းၸႂ် ႁူႉဢဝ်ႁင်းၽႂ်ႁင်းမၼ်းသေလႄႈ ၶတ်းၸႂ်ဢဝ်ႁင်းၽႂ်ႁင်းမၼ်း။ ၼႃႈတီႈၽႂ် ၼႃႈတီႈမၼ်း ၶတ်းၸႂ်ႁႂ်ႈၶႅမ်ႉႁင်းၽႂ်ႁင်းမၼ်းၵူၺ်းလႃႈ။ ပေႃးဝႃႈၽႂ်ၵေႃႈယဝ်ႉ ယူႇတီႈလႂ်ၵေႃႈယဝ်ႉ ၶတ်းၸႂ်ႁႂ်ႈၼႃႈတီႈပုၼ်ႈၽွၼ်းတူဝ်ၵဝ်ႇ ၶႅမ်ႉလႅပ်ႈတူဝ်းတွၼ်းလိူဝ်ၵဝ်ႇ တွၼ်းတူဝ်းလိူဝ်ၵဝ်ႇ ပေႃးၼႆၸိုင် လီတႄႉတႄႉၶႃႈ။ ပေႃးမႃးတူၺ်း သႃႇသၼႃႇပုတ်ႉထ ၽြႃးပဵၼ်ၸဝ်ႈႁဝ်း ႁိူဝ်ႈႁိူင်းပိူင်းသႂ်ၶိုၼ်ႈမႃးယဝ်ႉ 2500 ပီပၢႆ ဢမ်ႇလႆႈတဵၵ်းတဵင် ဢမ်ႇလႆႈၸႂ်ႉ ႁဵတ်းသင်လႄႈသမ်ႉ ႁိူဝ်ႈႁိူင်းပိူင်းသႂ် မႃးထိုင်ဝၼ်းမိူဝ်ႈၼႆႉလႃႇ။ ဢၼ်ၼႆႉၵေႃႈ ၵွပ်ႈပိူဝ်ႈဝႃႈ မၼ်းမီးလွင်ႈတႄႉမၼ်းၶႃႈဢေႃႈ၊ မၼ်းမီးလွင်ႈတၢင်းမၼ်းၶႃႈဢေႃႈ။ ၵွပ်ႈပိူဝ်ႈဝႃႈ မၼ်းၸိုဝ်ႈၸႂ်ႈၼႆလႄႈ ၸင်ႇၵွႆႈဝႃႈ ႁိူဝ်ႈႁိူင်းပိူင်းသႂ် ၶိုၼ်ႈယႂ်ႇမႂ်ႇသုင် ယိုၼ်းယၢဝ်းမႃး ပီပွင်း 2000 ပီပၢႆသေဢမ်ႇၵႃး ၼႂ်းၵႃႇလၼိုင်ႈ ၶႅၼ်းတေ ႁိူဝ်ႈႁိူင်းပိူင်းသႂ် ၶိုၼ်ႈယႂ်ႇမႂ်ႇသုင်လိူဝ်ၵဝ်ႇ။ ၵွပ်ႈပိူဝ်ႈဝႃႈ ၵူၼ်းဢၼ်ႁူႉၼမ်မႃး ၵူၼ်းဢၼ်လႅတ်းၼမ်မႃး ၵူၼ်းပိုၼ်ၽႄႈၼမ်မႃးတိၵ်းတိၵ်းလႄႈ ၼိုင်ႈ ၶႅၼ်းတေႁိူဝ်ႈႁိူင်းပိူင်းသႂ်လိူဝ်ၵဝ်ႇၶႃႈဢေႃႈ။ ၵၢၼ်သလႃႇၵေႃႈမိူၼ်ၵၼ် ၵၢၼ်သႃႇသၼႃႇၵေႃႈမိူၼ်ၵၼ် ၶႅမ်ႉယဝ်ႉ ႁႂ်ႈၶႅမ်ႉထႅင်ႈ ၶတ်းၸႂ်ႁင်းၽႂ်ႁင်းမၼ်း ၶတ်းၸႂ်ၼႃႈတီႈၽႂ်ၼႃႈတီႈမၼ်း ပေႃးဢမ်ႇၶတ်းၸႂ် ပေႃးဢမ်ႇပူၵ်းပွင် တေသဝ်ႈမွင်။ ပေႃးၽႂ်ၶတ်းၸႂ် ပေႃးၽႂ်မေႃပူၵ်းပွင် တေႁိူဝ်ႈႁိူင်းပိူင်းသႂ် တေၶိုၼ်ႈယႂ်ႇမႂ်ႇသုင်။ ၽႂ်ပူၵ်းပွင်ၶႅမ်ႉ ၽူႈၼၼ်ႉ တေပဵၼ်ၽူႈၶိုၼ်ႈယႂ်ႇႁိူဝ်ႈႁိူင်းပိူင်းသႂ် ဝၼ်းမိူဝ်းၼႃႈ။ ၽူႈလႂ်ဢမ်ႇပူၵ်းပွင် တေပဵၼ်ၽူႈတူၵ်းမွင် ႁဵဝ်ႇၸွပ်ႇမိူၼ်မွၵ်ႇ။ ဢီႈသင်ၵေႃႈယဝ်ႉ လူဝ်ႇလႆႈၶတ်းၸႂ် ပူၵ်းပွင် သွၵ်ႈႁႃ ႁဵတ်းၸွမ်းႁႂ်ႈၶိုတ်းတၼ်းငဝ်းလၢႆး။ ငဝ်းလၢႆးမိူဝ်ႈၵွၼ်ႇ ပိူၼ်ႈၶီႇသပိၼ်း ၶီႇလေႃႉဝူဝ်း ၶီႇမႃႉ ၽႂ်းၵျႃႉ ဝႂ်းၵျႃႉ ၽႂ်းၵျႃႉ ဝႂ်းၵျႃႉ ၶႅမ်ႉၵျႃႉ ဝႃႈၼၼ်။ ၵူၺ်းၵႃႈ မိူဝ်ႈလဵဝ်ၼႆႉ ပိူၼ်ႈၶီႇၵႃး ၶီႇသၢင်ႇၵႄႇ ၶီႇႁိူဝ်းမိၼ် မိၼ်ၼိူဝ်ၵၢင်ႁၢဝ်ၶႃႈ။ ငဝ်းလၢႆး ဝၼ်းၼိုင်ႈလႄႈဝၼ်းၼိုင်ႈ မၼ်းဢမ်ႇမိူၼ်ၵၼ်။ ၵူၼ်းႁဝ်းၶႃႈ ပေႃးတေယူႇတီႈၵဝ်ႇသေ ပေႃးတေယူႇတီႈၵဝ်ႇသေလႄႈ ၼင်ႈသေဝူၼ်ႉၵေႃႈတႄႉ ဢမ်ႇၶိုတ်းပိူၼ်ႈလႆႈ။ ၵူၼ်းႁဝ်းၶႃႈၼႆႉ လူဝ်ႇလႆႈလုၵ်ႉမႃး ဝူၼ်ႉတူၺ်း ပေႃးဝူၼ်ႉလႆႈ ႁဵတ်းၵမ်းလဵဝ် ယႃႇပေထၢမ်ၽႂ် ယႃႇပေလၢတ်ႈၽႂ်။ ဢၼ်ၸဝ်ႈၵဝ်ႇဝူၼ်ႉလႆႈဝႃႈ လႅပ်ႈတေၸႂ်ႈ လႅပ်ႈတေၸိုဝ်ႈ ပတ်ႉၵမ်းလဵဝ်။ သမ်ႉပေဝႃႈ ႁဵတ်းသေလႄႈ ဢမ်ႇဢွင်ႇ ပေႃးၼႆၵေႃႈ ႁဝ်းၵေႃႈပဵၼ်တွၼ်ႈသွၼ် တႃႇႁဝ်းတေလႅတ်းၵူၺ်း။ သင်ဝႃႈႁဵတ်းသေလႄႈ ဢွင်ႇ ပေႃးၼႆၸိုင် ႁဝ်းပဵၼ်ၽူႈၵတ်ႉၶႅၼ်ႇလိူဝ်ပိူၼ်ႈ။ ၵူၼ်းႁဝ်းၶႃႈၼႆႉ ပေႃးဢမ်ႇႁတ်းဝူၼ်ႉလွင်ႈမႂ်ႇ ပေႃးဢမ်ႇႁဵတ်းလွင်ႈမႂ်ႇ ပေႃးၼႆ မၼ်းတိုၼ်ႇတဵၼ်ႈ။ လူဝ်ႇႁဵတ်းလွင်ႈမႂ်ႇ လူဝ်ႇပတ်ႉလွင်ႈမႂ်ႇ မၼ်းတေလႆႈတိုၼ်ႇတဵၼ်ႈ။ ဢၼ်ပိူၼ်ႈႁဵတ်း ႁဝ်းလူဝ်ႇႁဵတ်း၊ ဢၼ်ပိူၼ်ႈပႆႇယၢမ်ႈႁဵတ်း ႁဝ်းလူဝ်ႇႁတ်းႁဵတ်း။ ၵူၼ်းဢၼ်ႁဵတ်းၶွမ်ႇပိဝ်ႇတိူဝ်ႇဢွၵ်ႇမႃး၊ ၵူၼ်းဢၼ်ႁဵတ်းၽူင်းဢွၵ်ႇမႃး၊ ၵူၼ်းဢၼ်ႁဵတ်းၶိူင်ႈမိၼ်ဢွၵ်ႇမႃးၼႆႉ ၵွပ်ႈပိူဝ်ႈပိူၼ်ႈယၢမ်ႈႁဵတ်း ၶဝ်ႁဵတ်း ၶဝ်ၸင်ႇလႆႈပဵၼ်သလႃႇၵူၼ်း ပဵၼ်ၵူၼ်းၵတ်ႉၵူၼ်းၶႅၼ်ႇ။ ၼၼ်ႉလႄႈ ႁဝ်းၶႃႈ လူဝ်ႇလႆႈၶတ်းၸႂ် သဵၼ်ႈတၢင်းၶိုၼ်ႈယႂ်ႇမႂ်ႇသုင် ႁင်းၽႂ်ႁင်းမၼ်း။ ယႃႇပေလၢတ်ႈဝႃႈ ၵူမ်ႈၼႃႈတေႃႇလိၼ်မိူင်း တေႁိူင်းယူႇဝၼ်းၼိုင်ႈၼႆ မၼ်းပဵၼ်ၵႂၢမ်းမိူဝ်ႈၵွၼ်ႇၵႄႈ။ ၵႂၢမ်းမိူဝ်ႈၼႆႉၼႆႉ မၼ်းလူဝ်ႇလႆႈပဵၼ် တိၼ်တမ်းလိၼ် တႃတူၺ်းလၢဝ် ၼႆၶႃႈဢေႃႈ။ တႃၼႆႉတူၺ်းလၢဝ် တိၼ်ၼႆႉတမ်းလိၼ် လူဝ်ႇပဵၼ်ၸိူင်ႉၼႆၶႃႈ။ ယႃႇပေလၢတ်ႈၵႂၢမ်းမိူဝ်ႈၵွၼ်ႇ ဢၼ်ဝႃႈ ၵူမ်ႈၼႃႈတေႃႇလိၼ်မိူင်း တေႁိူင်းယူႇဝၼ်းၼိုင်ႈ ဢၼ်ဝႃႈၼၼ်ႉ ပဵၼ်ၵႂၢမ်းမိူဝ်ႈၵွၼ်ႇ မၼ်းပဵၼ်ပၢၼ်ၵဝ်ႇယဝ်ႉဢႃႈ။ ပၢၼ်မႂ်ႇၼႆႉ လူဝ်ႇလႆႈလၢတ်ႈဝႃႈ တိၼ်တမ်းလိၼ် တႃတူၺ်းလၢဝ် တူၺ်းၵႆၵႆ ပိူၼ်ႈႁဵတ်းသင်လႄႈ ပိူၼ်ႈၶိုၼ်ႈယႂ်ႇ၊ ပိူၼ်ႈႁဵတ်းသင်လႄႈ ပိူၼ်ႈၶိုၼ်ႈယႂ်ႇမႂ်ႇသုင်၊ ပိူၼ်ႈႁဵတ်းသင်လႄႈ ပိူၼ်ႈမၢၵ်ႈမီး၊ ပိူၼ်ႈႁဵတ်းသင်လႄႈ ပိူၼ်ႈမီးၼမ်ႉၵတ်ႉ၊ ပိူၼ်ႈႁဵတ်းသင်လႄႈ ပိူၼ်ႈမီးတၢင်းႁူႉ၊ ပိူၼ်ႈႁဵတ်းသင်လႄႈ ပိူၼ်ႈမီးငိုၼ်းမီးၶမ်း။ တူၺ်းၵႆၵႆ တူၺ်းၼမ်ၼမ် တူၺ်းႁႂ်ႈႁၼ်ၶွပ်ႇၽႃႉ မုင်ႈၵႂႃႇၵႆၵႆ။ ပေႃးယူႇၼႂ်းႁိူၼ်းၼႆႉ မၼ်းႁၼ်သင်လေႃႇ ၽႃမၼ်းလပ်ႉဝႆႉဢႃႈ။ ပေႃးႁဝ်းဢွၵ်ႇၵႂႃႇယူႇၼိူဝ်ၸိၵ်းလွႆသုင်သုင်ၼၼ်ႉ တူၺ်းတၢင်းလႂ်ၵေႃႈႁၼ် လွႆလူင်သုင်ၵေႃႈ ယူႇတႂ်ႈၽႃႇတိၼ်ႁဝ်းၵူၺ်းဢႃႈ ၼႃႈ။ ပေႃးႁဝ်းယူႇတိၼ်လွႆ ႁႂ်ႈမုင်ႈတူၺ်းၸိၵ်းလွႆလႄႈ ဢလူဝ်း သုင်ၼႃႇ မိူဝ်ႈလႂ်တေထိုင်ၸိၵ်းလွႆ ႁဝ်းတေထၢင်ႇဝႃႈ ႁိူဝ်ႉၼႃႇ ပေႃးၶိုၼ်ႈၼႆႉ မၼ်းၸႂ်ႈ ပႆၶိုၼ်ႈၵႂႃႇၶႃႈလႃႈ ပႆၶိုၼ်ႈဝၼ်းဢိတ်းဝၼ်းဢိတ်း ပႆၶိုၼ်ႈၵမ်းဢိတ်းၵမ်းဢိတ်း ၵမ်းၵေႃႈ ႁဝ်းထိုင်ၼိူဝ်ၸိၵ်းလွႆဢႃႈ။ ပေႃးႁဝ်းႁွတ်ႈၼိူဝ်ၸိၵ်းလွႆဢႃႈ ႁဝ်းၶိုၼ်းမုင်ႈလူင်းမႃးလူး ယူႇတႂ်ႈၽႃႇတိၼ်ႁဝ်းၵူၺ်း လွႆသုင်ၵေႃႈ သင်ၵေႃႈယဝ်ႉ ပေႃးႁဝ်းၶတ်းၸႂ်ႁဵတ်း ႁဝ်းလူဝ်ႇမီးႁႅင်းတူဝ်ႁႅင်းၸႂ် ၼႃႈ၊ ထၢတ်ႈၸႂ်ႁဝ်းလူဝ်ႇၵႅၼ်ႇၶႅင်၊ တၢင်းႁတ်းႁၢၼ် ႁဝ်းလူဝ်ႇမီး၊ ႁႅင်းတူဝ်ႁႅင်းၸႂ် ႁႅင်းပိင်ႇၺႃႇ ႁႅင်းပၢႆးဝူၼ်ႉ ႁဝ်းလူဝ်ႇဝႆး ႁဝ်းလူဝ်ႇႁႃ။ မိူၼ်ၽႃႉၼႃႈ၊ ၽႃႉၼႆႉ တင်းမၢၵ်ႇႁိၼ်ၼႆႉ ပေႃးဢမ်ႇလပ်ႉ မၼ်းဢမ်ႇၽၢႆ။ သိုဝ်ႉမၢၵ်ႇႁိၼ်မႃးဝၢင်းဝႆႉ သိုဝ်ႉၽႃႉမႃးဝၢင်းဝႆႉ မၼ်းဢမ်ႇၽၢႆလႃႈ။ မၼ်းလူဝ်ႇဢဝ်လပ်ႉၵၼ်ဢေႃႈ၊ ၽႃႉတင်းမၢၵ်ႇႁိၼ်ၼႆႉ လပ်ႉၵၼ်တိၵ်းဢေႃႈ၊ မၼ်းတေၽၢႆတိၵ်းတိၵ်း။ သိုဝ်ႉပပ်ႉလိၵ်ႈမႃးၵွင်ဝႆႉ ပေႃးဢမ်ႇဢၢၼ်ႇ မၼ်းၵေႃႈဢမ်ႇလႆႈတၢင်းႁူႉ။ လူဝ်ႇဢၢၼ်ႇဢေႃႈ၊ ဢၢၼ်ႇႁႂ်ႈသၢမ်ပႅၼ်ႇ မၼ်းတေပွင်ႇၸႂ်ဝႃႈ။ ပေႃးပႆႇပွင်ႇၸႂ် ဢၢၼ်ႇထႅင်ႈ၊ ဢၢၼ်ႇလၢႆပႅၼ်ႇၼႃႈ မၼ်းတေလႆႈတၢင်းႁူႉမႃး။ သိုဝ်ႉတၢင်းၵိၼ်လီ တၢင်းၵိၼ်ဝၢၼ်မႃးတမ်းဝႆႉ ပေႃးဢမ်ႇၵိၼ် မၼ်းပဵၼ်ႁႅင်း ၼဝ်ႈလၢႆလၢႆၵူၺ်း။ ပေႃးသိုဝ်ႉမႃး မၢၵ်ႇမႆႉႁၢင်ႈလီ လၢင်ႉဢႃႈ ပွၵ်ႇဢႃႈ ၵိၼ်ၼႃႈ တေလႆႈပဵၼ်ႁႅင်းတူဝ်ၼႃႈ၊ ႁႅင်းတူဝ်ႁႅင်းၶိင်းႁဝ်း။ ၵိၼ်ၼႃႈ မၢၵ်ႇမႆႉ ၵိၼ်ၼမ်ၼမ်ၼႃႈ၊ ၵိၼ်ၶဝ်ႈၼမ်ၼမ် ၵိၼ်ၶဝ်ႈႁႂ်ႈလၵ်း ၵိၼ်ၽၵ်းႁႂ်ႈယႂ်ႇ ၵိၼ်မၢၵ်ႇမႆႉၼၢၼ်းထဝ်ႈ ၵိၼ်ၶဝ်ႈၼမ် ၼၢၼ်းတၢႆ ၼႆႉၼႃႇ လူဝ်ႇမီးႁႅင်းတူဝ်ႁႅင်းၸႂ် ၵႅၼ်ႇၶႅင်။ ပေႃးတေဢုပ်ႇၵၼ်ၼမ်တိၵ်းတိၵ်းၼႃႇ လၢတ်ႈဢႃႈ ၵမ်းၼႆႉ လွင်ႈတၢင်းလုင်းသရႃႇ ႁၢင်ႈႁႅၼ်းမႃး ပႅတ်ႇၶေႃႈ။ ၶေႃႈထီႉၼိုင်ႈၶႃႈ ၶေႃႈထီႉၼိုင်ႈ တႃႇတေယူႇလီၵိၼ်ဝၢၼ် ႁိူၼ်းၽႂ်ႁိူၼ်းမၼ်း ယႃႇပေပၼ်တူၼ်ႈမႆႉသုမ်ႇႁိူၼ်းလႃးလႃး။ ၵွပ်ႈပိူဝ်ႈဝႃႈ တူၼ်ႈမႆႉၼႆႉ မၼ်းပဵၼ်တူၼ်ႈလုတ်ႇဢွၵ်ႉသီႇၵျႅၼ်ႇၵူၼ်းႁဝ်း လႄႈ ပိၼ်ႇပဵၼ်ၵၢပ်ႇပွၼ်ႇတၢႆႇဢွၵ်ႉသၢႆႉ။ ပေႃးၽႂ်မီးတူၼ်ႈမႆႉယူႇၼႃႈႁိူၼ်း ပေႃးၼႆၸိုင် ပဵၼ်သီၶဵဝ် ပဵၼ်တူၺ်းတူဝ် ပဵၼ်ႁူဝ်မဝ်း ပဵၼ်လိူတ်ႈလိူဝ် ပဵၼ်လူမ်းၶိုၼ်ႈလိူတ်ႈၶိုၼ်ႈ ပဵၼ်တၢႆၽၢၵ်ႇ ၵူၼ်ႉၵူၼ်ႉၶိုၼ်ႈၶိုၼ်ႈၶႅင်ၶႅင် လိူတ်ႈလူမ်း ဢမ်ႇလီလီ။ ၵွပ်ႈပိူဝ်ႈၸိူင်ႉၼၼ် တူၼ်ႈမႆႉၽႂ်မီးၼႃႈဝၢၼ်ႈ တႅပ်းပႅတ်ႈသဵင်ႈသဵင်ႈ။ တူၼ်ႈမႆႉသုမ်ႇႁိူၼ်းၵေႃႈ ဢမ်ႇလူဝ်ႇဝႆႉ၊ ႁိူၼ်းၵေႃႈၶိုဝ်းႁိူၼ်းၵူၺ်း။ ပေႃးၶႂ်ႈၽုၵ်ႇတူၼ်ႈမႆႉၵေႃႈ ၽုၵ်ႇမႆႉမဵဝ်းဢၼ်ၵိၼ်လႆႈ ပဵၼ်ယုမ်ႇ ပဵၼ်ယုမ်ႇ မွၵ်ႈတၢင်းသုင် ပဵင်းႁူဝ်ၵူၼ်းၵေႃႈပေႃးၼႃႇ။ ယႃႇပေ တူၼ်ႈမႆႉယႂ်ႇ တူၼ်ႈမႆႉလူင်ၼႆႉ ယႃႇပေဝႆႉ တႅပ်းပႅတ်ႈ။ ပေႃးၽုၵ်ႇတူၼ်ႈမႆႉ ဢၼ်ပိူၼ်ႈႁွင်ႉဝႃႈယုမ်ႇၼၼ်ႉၼႃႇ ပဵင်းႁူဝ် မွၵ်ႈပဵင်းဢႅဝ် ပဵင်းႁူဝ် ပဵင်းဢူၵ်း ပဵင်းႁူဝ် ပဵင်းဢူၵ်းၼႆႉ ယွတ်ႈၵေႃႈၵိၼ်လႆႈ မွၵ်ႇၵေႃႈၵိၼ်လႆႈ မၢၵ်ႇၵေႃႈၵိၼ်လႆႈ ၽုၵ်ႇလႆႈယူႇၼႃႇ။ ၶေႃႈထီႉၼိုင်ႈ ယႃႇပေပၼ်မႆႉသုမ်ႇႁိူၼ်း။ ပေႃးမႆႉသုမ်ႇႁိူၼ်းၼႆႉ ပေႃးယုမ်ႇသုမ်ႇႁိူၼ်း မႆႉသုမ်ႇႁိူၼ်းၼႆႉ ပဵၼ်ယေႃးၵႃႇၼမ်။ ၶေႃႈထီႉသွင် ၶူဝ်းလဵင်းမဵဝ်းလႂ် တီႈႁဝ်းၵဵပ်းမႃး သိမ်းဝႆႉ 1 ပီ ဢမ်ႇၸႂ်ႉႁေပွၵ်ႈၼၼ်ႉ ဢမ်ႇလီဢႃႈ၊ ဢဝ်ပႅတ်ႈၶႃႈလႃႈ၊ မၼ်းတေပိၵ်ႉလၢပ်ႈ။ သိူဝ်ႈၽိုၼ်လႂ် 1 ပီ ဢမ်ႇလႆႈယိပ်းတူၺ်းပွၵ်ႈ၊ သွၵ်းတိၼ်ဢၼ်လႂ် 1 ပီ ဢမ်ႇလႆႈတိုဝ်းတူၺ်းပွၵ်ႈ၊ ၼႃႇလီႇဢၼ်လႂ် သိုဝ်ႉၵဵပ်းဝႆႉ 1 ပီ ဢမ်ႇလႆႈၸႂ်ႉတူၺ်းပွၵ်ႈ၊ ၶူဝ်းၸႂ်ႉၶူဝ်းတိုဝ်းမဵဝ်းလႂ်လႄႈ ဝၢင်းဝႆႉ 1 ပီ ဢမ်ႇလႆႈၸႂ်ႉ ပိၵ်ႉလၢပ်ႈ ဢဝ်ထိုမ်ႈပႅတ်ႈမူတ်းမူတ်းၼႃႇ။ ႁိူၼ်းၼႆႉ မၼ်းလူဝ်ႇယူႇႁႂ်ႈမူတ်းသႂ်ၼႃႇ၊ ႁႂ်ႈလူမ်းၵေႃႈၶဝ်ႈလီ ၼႂ်းႁိူၼ်းၵေႃႈမူတ်းသႂ် ပုၼ်ႈတႃႇယူႇလီၵိၼ်ဝၢၼ်။ ၶူဝ်းၵဝ်ႇ ၵဵပ်းႁိုင် ဢမ်ႇတူၺ်း ဢမ်ႇသၵ်ႉ ဢမ်ႇယိပ်း ဢမ်ႇၸႂ်ႉၼႃႇ မၼ်းၶဝ်ႈ မၼ်းလိူဝ်ၼႃႇ မၼ်းၶဝ်ႈဢသုင်ႁဝ်းယဝ်ႉ မၼ်းၶဝ်ႈတၢင်းတိုဝ်းႁဝ်းယဝ်ႉ မၼ်းပၼ်ၽွၼ်းလီႁဝ်းယဝ်ႉ ႁဝ်းလူဝ်ႇပႅတ်ႈၵႄႈၼႃႇ ၵဵပ်းၵႂႃႇပႅတ်ႈၵႆၵႆ။ ၶေႃႈထီႉသွင် ၶူဝ်းပူၼ်ႉပီ ဢမ်ႇလႆႈၸႂ်ႉ ယႃႇပေၵဵပ်းဝႆႉ ဢဝ်ၵႂႃႇလူႇၵႂႃႇတၢၼ်းၵေႃႈလႆႈ ဢဝ်ပၼ်ပိူၼ်ႈၵေႃႈလႆႈ ဢၼ်ပိူၼ်ႈလူဝ်ႇၸႂ်ႉ မၢင်ၵေႃႉပိူၼ်ႈၵေႃႈလူဝ်ႇ ဢဝ် ပေႃးဝႃႈလိူဝ် ႁဝ်းလႆႈ ဢမ်ႇလႆႈၸႂ်ႉၼႃႇ။ ၶေႃႈထီႉသၢမ် ႁိူၼ်းႁဝ်း ယႃႇပေပၼ်မိုၵ်းၼႃႇ ယႃႇပေပၼ်မိုၵ်း။ ႁိူၼ်းမၢင်ၵေႃႉၼႆႉ ႁိူၼ်းမၼ်းမိုၵ်းဝႆႉဢႃႈ ပေႃးမၼ်းမိုၵ်းပၼ်ၼႆ ၸိူဝ်ႉယေႃးၵႃႇၼမ်ၼႃႇၼၼ်ႉ ႁိူၼ်းဢၼ်မိုၵ်းဢၼ်ၼၼ်ႉ မၼ်းဢမ်ႇႁႅင်ႈၶႃႈၼႃႇ မၼ်းဢမ်ႇႁႅင်ႈ မၼ်းမိုၵ်းဝႆႉ။ ႁိူၼ်းၸိူင်ႉၼႆၼႆႉ ဢမ်ႇလီယူႇၼႃႇ။ ႁိူၼ်းၼႆႉ ၼမ်ႉယႃႇပေမီးၼႂ်းႁိူၼ်းၼႃႇ ယႃႇပေပၼ်မီးၼမ်ႉၼႂ်းၵၢင်ႁိူၼ်း။ ပေႃးမီးၼမ်ႉၼႂ်းၵၢင်ႁိူၼ်းၵေႃႈ ႁိူၼ်းၵေႃႈမိုၵ်း မၼ်းမီးဢၢႆၼမ်ႉၼႃႇ။ ႁိူၼ်းတီႈယူႇ ယႃႇပေပၼ်မိုၵ်း ပေႃးမိုၵ်းၼႆၵေႃႈ ပၢႆးယူႇလီႁဝ်းတေဢမ်ႇလီၼႃႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ႁိူၼ်းယႃႇပၼ်မိုၵ်းၼႃႇ။ ၶေႃႈထီႉသၢမ် ႁႂ်ႈႁိူၼ်းႁဝ်းႁႅင်ႈဝႆႉတႃႇသေႇ ႁႂ်ႈမီးလူမ်းလႆႈတႃႇသေႇၼႃႇ တေလႆႈယူႇလီၵိၼ်ဝၢၼ်။ ၶေႃႈထီႉသီႇ ၶေႃႈထီႉသီႇၼႆႉ ပေႃးႁိူၼ်းလႂ်မီးၶဵင်ႇၽီ ၸဝ်ႈမိူင်း ၸဝ်ႈတီႈၼႆႉ ယႃႇပေဢဝ်ဝၢႆႇၸူးႁိူၼ်းလႃးလႃးၼႃႇ။ ပေႃးဢဝ်ဝၢႆႇၸူးႁိူၼ်းၼႆႉ ၸွႆႈလႃႉ 80 ႁူဝ်ပၢၵ်ႇ 80 ၼႆႉ ပဵၼ်ယေႃးၵႃႇၼႃႇ ပဵၼ်ယေႃးၵႃႇ ၵၢၼ်ငိုၼ်းဢမ်ႇလီ ပၢႆးယူႇလီဢမ်ႇလီ။ ၵွပ်ႈပိူဝ်ႈၸိူင်ႉၼၼ် ၽႂ်လႂ်မီးၸဝ်ႈတီႈ ၽႂ်လႂ်မီးၸဝ်ႈမိူင်း ၽႂ်လႂ်မီးၶဵင်ႇၽီ ယႃႇပေဢဝ်ဝၢႆႇၶဝ်ႈႁိူၼ်းလႃးလႃးၼႃႇ။ ၶေႃႈထီႉသီႇ။ ၶေႃႈထီႉႁႃႈ ၶေႃႈထီႉႁႃႈ ပေႃးဝႃႈႁဝ်းၶႃႈလူဝ်ႇလႆႈ မႄးၶဵင်ႇၽီ ၶဵင်ႇၸဝ်ႈမိူင်း ၶဵင်ႇၸဝ်ႈတီႈႁဝ်းၼႆႉ တႆႈတဵၼ်းႁွမ် 16 တူၼ်ႈ ၼိူဝ်ၶဵင်ႇ 16 ၸၼ်ႉၽႃႉ တႂ်ႈၶဵင်ႇ 15 ၸၼ်ႉလိၼ်။ တႆႈတဵၼ်းႁွမ် တီႈၼိူဝ်ၶဵင်ႇ 16 တူၼ်ႈ လၢတ်ႈဝႃႈ 16 ၸၼ်ႉၽႃႉ။ တႆႈတဵၼ်းတီႈလိၼ် 15 တူၼ်ႈ တဵၼ်းႁွမ်ၼႆႉ ပွင်ႇဝႃႈ 15 ၸၼ်ႉလိၼ် 16 ၸၼ်ႉၽႃႉ 15 ၸၼ်ႉလိၼ် ႁႂ်ႈတႆႈၸိူင်ႉၼႆသေလႄႈ တိူင်ႇၵၢဝ်ႇ ပေႃးလူဝ်ႇသင်ၵေႃႈ ယွၼ်းသူးဢဝ် ပေႃးလူဝ်ႇ တၢင်းလူဝ်ႇမီးၵေႃႈ ပေႃးဝႃႈလူဝ်ႇပတ်း လူဝ်ႇၽဵဝ်ႈ လူဝ်ႇလုမ်းလႃး လူဝ်ႇၶၢႆႉ ဢဝ်ဝၢႆႇၵႂႃႇတၢင်းႁွင်ႇတၢင်းၸၢၼ်း ဢဝ်ဝၢႆႇၵႂႃႇတၢင်းတူၵ်းတၢင်းဢွၵ်ႇ ဝၢႆႇၵႂႃႇတၢင်းလႂ် ႁႂ်ႈသင်ထုၵ်ႇၼႆႉ ပေႃးတေတိူဝ်ႉၶဵင်ႇၽီၼႆၵေႃႈ ႁႂ်ႈလႆႈတႆႈတဵၼ်းႁွမ် 16 တူၼ်ႈ ၼိူဝ်ၶဵင်ႇ 15 တူၼ်ႈ တီႈလိၼ်ၼႃႇ။ ပိူၼ်ႈႁွင်ႉဝႃႈ 16 ၸၼ်ႉၽႃႉ 15 ၸၼ်ႉလိၼ်ၼႃႇ။ တႆႈၸိူင်ႉၼႆ ႁႂ်ႈလၢတ်ႈၶဝ်ဝႃႈ ႁဝ်းတေယွၼ်းၶၢႆႉယွၼ်းမႄး မႄးၵုမ်းလုမ်းလႃး ဢမ်ႇၼၼ်ၵေႃႈ ႁဝ်းတေမႄးႁဵတ်းၼႆႁဵတ်းၼႆၼႃႇ ယွၼ်းဢၶႂၢင်ႉ ၶုၼ်ၽီၼၢင်းၽီတင်းသဵင်ႈၼႃႇ ႁႂ်ႈပၼ်ဢၶႂၢင်ႉသေၵမ်း ႁဝ်းၶႃႈတေမႄးၼႆႉ ပႃးတႆးႁဝ်းၵေႃႈ မႄးၵႂႃႇလႃႈ ဢမ်ႇၽိတ်းသင်ဢႃႈၼႃႇ မႄးလႄႈ ႁေႃၸဝ်ႈတီႈၵေႃႈလီ ႁေႃၸဝ်ႈႁိူၼ်း ႁေႃၸဝ်ႈမိူင်းၵေႃႈလီ ႁေႃၽီၵေႃႈလီ ႁဵတ်းၼၼ်ၼႃႇ ၼႃႇ တႆႈတဵၼ်းႁွမ် 16 ၸၼ်ႉၽႃႉ 15 ၸၼ်ႉလိၼ်ၼႃႇ တႆႈသွင်တီႈ တႆႈႁႂ်ႈလၢတ်ႈၶဝ် ႁႂ်ႈႁဵတ်းၵႂႃႇလႆႈလႅဝ်ႉၼႃႇ။ ၶေႃႈထီႉႁူၵ်း ၶေႃႈထီႉႁူၵ်း လမ်ႇလွင်ႈၸႃႉ ၶေႃႈထီႉႁူၵ်းၼႆႉ ပဵၼ်ၵူၼ်းႁဝ်းၼႆႉ ၵွပ်ႈပိူဝ်ႈဝႃႈ ယုမ်ႇယမ် ဢၼ်ထွတ်ႈ ဢၼ်မျၢတ်ႈ ယုမ်ႇယမ် ၸဝ်ႈထွတ်ႈ ၸဝ်ႈမျၢတ်ႈ ယုမ်ႇယမ် ၽြႃး တြႃး သင်ႇၶႃႇ ယုမ်ႇယမ် ၸဝ်ႈလီ ၽီမျၢတ်ႈ ဝႃႈၸိူင်ႉၼႆလႄႈ ပေႃးဝႃႈ ၽႂ်လႂ်မီး ၼႂ်းႁေႃၼႂ်းႁိူၼ်းၼႃႇ ၽြႃးၼႆႉ ယႃႇပေဢဝ်ဝၢႆႇၸူး တီႈၼွၼ်းလႃးလႃး။ သမ်ႉပေႃးဝႃႈ မၼ်းၶႅၼ်ႇၽႃၵေႃႈ ဢမ်ႇလီႁဵတ်းၼႃႇ ဢမ်ႇလီႁဵတ်း။ ယႃႇပေဢဝ်ဝၢႆႇၸူး တီႈၼွၼ်းႁဝ်းၼႃႇ။ မဵဝ်းၽြႃးပဵၼ်ၸဝ်ႈၼႆႉ ဢမ်ႇလႆႈၼႃႇ။ ၽြႃးၵေႃႈ ၶိုဝ်းႁွင်ႈၽြႃး၊ တီႈၼွၼ်းၵေႃႈ တီႈၼွၼ်းၵူၺ်း၊ ယႃႇပေၼွၼ်းလုၵ်ႉလဵဝ်ၵၼ်။ မၼ်းထႅင်ႈမဵဝ်းၼိုင်ႈ ၽြႃးပဵၼ်ၸဝ်ႈၼႆႉ ယႃႇပေဝႆႉ ၸဵင်ႇၸၢၼ်းဝၼ်းဢွၵ်ႇၼႃႇ။ ပေႃးပဵၼ်ႁိူၼ်းၼႆႉ ပဵၼ်ႁိူၼ်းၼႆႉ ပေႃးဝႃႈ ၸဵင်ႇၸၢၼ်းဝၼ်းဢွၵ်ႇၼႃႇ တီႈၸဵင်ႇမၼ်းၼၼ်ႉ ယႃႇပေဝႆႉ။ ၵမ်ႈၽွင်ႈၼႆႉ ဢဝ်မႆႉၵႂႃႇသႂ်ႇ ႁဵတ်းႁၢၼ်ႉဝႆႉႁေၵေႃႈ ႁဵတ်းၶဵင်ႇဝႆႉႁေၵေႃႈ ဝႆႉတီႈၸဵင်ႇၼၼ်ႉ ဢၼ်ၼၼ်ႉၽိတ်းၼႃႇ။ တေပဵၼ်လွင်ႈဢမ်ႇလီ ၵူၼ်းယူႇၼႂ်းႁိူၼ်းၼၼ်ႉ တေတုၵ်ႉၶ ဢမ်ႇမီးလၢပ်ႈ ႁႃၵိၼ်ယၢပ်ႇၼႃႇ။ ၸဵင်ႇၸၢၼ်းဝၼ်းဢွၵ်ႇ ဢမ်ႇလီဝႆႉၶဵင်ႇၽြႃးၼႃႇ။ ၸဵင်ႇၸၢၼ်းဝၼ်းတူၵ်း ဢမ်ႇလီဝႆႉၶဵင်ႇၽြႃး။ ၸဵင်ႇႁွင်ႇဝၼ်းတူၵ်း ဢမ်ႇလီဝႆႉၶဵင်ႇၽြႃးၼႃႇ။ ပေႃးပဵၼ်သြႃႇပေႇတၢင်ႇၼႆႉ ၶဝ်ႁူႉ ၸဵင်ႇၸၢၼ်းဝၼ်းဢွၵ်ႇ ၵေႃႈၶိုဝ်းဢင်ႇၵႃႇၼၼ်ႉလႄႈ၊ ၸဵင်ႇၸၢၼ်းဝၼ်းတူၵ်း ၵေႃႈၶိုဝ်းသၼေႇၼၼ်ႉလႄႈ၊ ၸဵင်ႇႁွင်ႇဝၼ်းတူၵ်း ၵေႃႈၶိုဝ်းယႃႇႁုၼၼ်ႉလႄႈ။ ယႃႇႁုၵေႃႈပဵၼ်ပႃႇပ သၼေႇၵေႃႈပဵၼ်ပႃႇပ ဢင်ႇၵႃႇၵေႃႈပဵၼ်ပႃႇပ။ ၼႂ်းၸူဝ်ႈပႃႇပၼႆႉ ပဵၼ်လွင်ႈလိူတ်ႇမႆႈ ဢမ်ႇလီဝႆႉၶဵင်ႇၽြႃးလႃးလႃး တီႈၸဵင်ႇႁိူၼ်း ၸဵင်ႇၸၢၼ်းဝၼ်းဢွၵ်ႇ ၸဵင်ႇၸၢၼ်းဝၼ်းတူၵ်း ၸဵင်ႇႁွင်ႇဝၼ်းတူၵ်း ဢမ်ႇလီဝႆႉ။ ၵွပ်ႈပိူဝ်ႈဝႃႈ မၼ်းပဵၼ်ပႃႇပ လွင်ႈလိူတ်ႇမႆႈ။ ႁႂ်ႈဝႆႉတီႈသေႃးမၼႃႇ။ သေႃးမၼႆႉ ပွင်ႇဝႃႈ ၵတ်းယဵၼ်ၼႃႇ။ ၵတ်းယဵၼ်ၼႆႉ ဝႆႉတၢင်းလႂ်ၼႆႉ တၢင်းဢွၵ်ႇ တၢင်းႁွင်ႇ တၢင်းၸၢၼ်း တၢင်းတူၵ်းၼႃႇ ပဵၼ်သေႃးမ။ သေႃးမ ပွင်ႇဝႃႈ ၵတ်းယဵၼ် ဢၼ်ၼႆႉဝႆႉလႆႈၼႃႇ။ ၶေႃႈထီႉၸဵတ်းၶႃႈ ၶေႃႈထီႉၸဵတ်း ၼႃႈႁိူၼ်းၼႆႉ ၼႃႈႁိူၼ်းၽႂ် ၼႃႈႁိူၼ်းမၼ်း ယႃႇပေပၼ်ႁူၵ်ႉၼႃႇ ႁႂ်ႈမၼ်းလိူမ်ႈဝႆႉ။ ၵၢင်ဝၢၼ်ႈႁဝ်းၼႆႉ ႁႂ်ႈလိူမ်ႈဝႆႉ။ ပေႃးဝႃႈ ၼႂ်းၵၢင်ဝၢၼ်ႈၼႆႉ ဢဝ်မၢၵ်ႇႁိၼ်မႃးတမ်း ပဵၼ်လုၵ်ႈ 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 ၸိူင်ႉၼႆ ဢမ်ႇလီႁဵတ်းလႃးလႃးၼႃႇ။ ဢၼ်ၼႆႉ မိူၼ်ၼင်ႇ ငိုၼ်းၼႆႉ ပေႃးၶဝ်ႈမႃးၵေႃႈ ၶဝ်ႈမႃးၵမ်းဢိတ်းၵမ်းဢွတ်း ၵမ်းဢိတ်းၵမ်းဢွတ်း မၼ်းမႃးၼမ်လႆႈ။ ၼႃႈႁိူၼ်းႁဝ်းၼႆႉ ၵႂႃႇသိုဝ်ႉမၢၵ်ႇဢုတ်ႇ ဢၼ်ပဵၼ် မိူၼ်ၸိူင်ႉမၼ်းတႅၵ်ႇၼၼ်ႉ မႃးသိုဝ်ႉ ဢၼ်လၢႆးၼႆႉ ပဵၼ်လႅမ်ပဵၼ်လိမ် ပဵၼ်လႅမ်ပဵၼ်လိမ် ၸိူင်ႉၼႆ ဢမ်ႇလီႁဵတ်းလႃးလႃး။ ဢၼ်ၼႆႉၵေႃႈ ပၢႆးယူႇလီၵေႃႈဢမ်ႇၶႅမ်ႉ ငိုၼ်းၵေႃႈဢမ်ႇၶႅမ်ႉၼႃႇ။ ပေႃးဝႃႈ ၼႃႈႁိူၼ်းႁဝ်းၼႆႉတႄႉ ႁႂ်ႈပၢင်ႇ လိူမ်ႈမႃးၵေႃႈ ပၢင်ႇဝႆႉၼႃႇ မူတ်းသႂ်ဝႆႉၼႃႇ။ ပေႃးၸိူင်ႉၼၼ် ၸင်ႇၵွႆႈမီးလၢပ်ႈလီ ၼႃႈႁိူၼ်းႁဝ်းၼႆႉ။ ပေႃးႁဝ်းၶႂ်ႈသိုဝ်ႉၼႆၵေႃႈ သိုဝ်ႉၽိတ်ႉရတ်ႉမေႇ ပိုၼ်ႉလဵဝ်ၵၼ်မူတ်းဢႃႉ ႁႂ်ႈပဵၼ်ဢၼ်လဵဝ်ၵၼ်ၵႂႃႇတင်းမူတ်းဢႃႉၼႃႇ ႁႂ်ႈပဵၼ်ဢၼ်လဵဝ်ၵၼ်မူတ်းမူတ်း။ ပေႃးႁဝ်းၶႂ်ႈသိုဝ်ႉ ႁဝ်းတေလႆႈလၢပ်ႈလီ ၼႃႈႁိူၼ်းႁဝ်း ၵၢင်ဝၢၼ်ႈႁဝ်းၼၼ်ႉၼႃႇ။ ၵမ်းၼႆႉ ပေႃးပဵၼ် ၼႂ်းႁွင်ႈႁပ်ႉၶႅၵ်ႇ ၼႂ်းႁွင်ႈႁပ်ႉၶႅၵ်ႇ ၶဝ်ႈမႃး ပေႃးယၢင်ႈၶဝ်ႈမႃးၼႂ်းႁိူၼ်း ႁွင်ႈထီႉၼိုင်ႈၼၼ်ႉ မၢင်ၵေႃႉၼႆႉ ဢဝ်မၢၵ်ႇဢုတ်ႇ ဢၼ်လဵၵ်ႉလဵၵ်ႉ ဢၼ်လဵၵ်ႉလဵၵ်ႉ ဢၼ်လဵၵ်ႉမႃးသိုဝ်ႉၼႆႉ ဢၼ်ၼႆႉၵေႃႈ ၽၢၼ်ႁၢႆႉၼႃႇၼႃႇ။ ၼႂ်းႁိူၼ်းၵေႃႈယဝ်ႉ ႁွင်ႈႁပ်ႉၶႅၵ်ႇၵေႃႈယဝ်ႉ ယႃႇပေသိုဝ်ႉလႃးလႃး။ ဢၼ်ဢုတ်ႇၼႆႉ ပိူၼ်ႈဢဝ် ဢၼ် ပေႃးၵႂၢမ်းထႆး ပိူၼ်ႈႁွင်ႉၵပိူင်ႇၼၼ်ႉၼႃႇ တႆးႁွင်ႉသင်ဢႃႇ ဢၼ်သိုဝ်ႉၼႆႉ ၼိုင်ႈယႂ်ႇၼိုင်ႈလီၼႃႇ ၼိုင်ႈယႂ်ႇၼိုင်ႈလီ။ ပေႃးၼိုင်ႈလဵၵ်ႉ ၼိုင်ႈတုၵ်ႉၶ ပေႃးၼိုင်ႈလဵၵ်ႉ ၼိုင်ႈၽၢၼ်။ မၼ်းပွင်ႇဝႃႈ ပွင်လဵၵ်ႉ ၵေႃႈလႆႈငိုၼ်းလဵၵ်ႉ ပွင်ယႂ်ႇ ၵေႃႈလႆႈငိုၼ်းယႂ်ႇ ၼႃႇ။ ၸဵၼ်ႇၸႃႇၼႆႉလႄႈ ဢၼ်ႁဝ်းသိုဝ်ႉႁိူၼ်းႁဝ်းၼႆႉ ပေႃးၵႂႃႇသိုဝ်ႉမႃး ဢၼ်တၢၼ်ႇ 2 ၼိဝ်ႉ 2 ၼိဝ်ႉ ဢၼ်ၶၢင်ႈပွင်ၼႆႉ မႃးသိုဝ်ႉတၢင်းႁၢင်ႈလီၼႃႇ ဢၼ်ၼၼ်ႉ ဢမ်ႇလီႁဵတ်း ဢမ်ႇလီ မၼ်းၽိတ်းဢႃႈ။ ပေႃးၶႂ်ႈပဵၼ်ၵူၼ်းမီးၼႆ လူဝ်ႇသိုဝ်ႉၽႅၼ်ႇယႂ်ႇယႂ်ႇၼႃႇ ၽႅၼ်ႇယႂ်ႇၼႃႇ။ မိူင်းထႆးၼႆႉ ပိူၼ်ႈႁဵတ်းၽႅၼ်ႇယႂ်ႇၼႃႇ ဢၼ်သိုဝ်ႉႁိူၼ်းၼႆႉၼႃႇ ဢဝ်လူး မၼ်းၽႅၼ်ႇယႂ်ႇၼႃႇ ပေႃးၼင်ႈၼႂ်းပဵၼ်ၵေႃႉၵေႃႈလႆႈ ၽႅၼ်ႇယႂ်ႇၽႅၼ်ႇလူင်ဢႃႈ ပိူၼ်ႈဢဝ်သိုဝ်ႉႁိူၼ်းပိူၼ်ႈၼႃႇ။ ၼၼ်ႉၼႃႇ ငိုၼ်းလႆႈၼမ်။ ၽႅၼ်ႇယႂ်ႇ ငိုၼ်းၵွၼ်ႈယႂ်ႇ၊ ၽႅၼ်ႇလဵၵ်ႉ ငိုၼ်းၵွၼ်ႈလဵၵ်ႉ။ ၼွၵ်ႈ လိူဝ်သေၵၢင်ဝၢၼ်ႈ တေလႆႈမူတ်းသႂ်၊ ႁိမ်းႁိူၼ်းၵေႃႈ တေလႆႈမူတ်းသႂ်၊ ၼႃႈႁိူၼ်း ယႃႇပေမီးၵွင်ယုၵ်းယၵ်း၊ ယႃႇပေမီးၵွင်လိၼ်၊ ယႃႇပေမီးၵွင်မၢၵ်ႇႁိၼ်၊ ယႃႇပေမီးၵွင်မႆႉ၊ ယႃႇပေမီးလဵၵ်းလႅမ်၊ ယႃႇပေမီးသဝ်ၾႆးၼႃႇ။ ပေႃးမီးၼင်ႇၵႃႈဝႃႈမႃးၼႆႉ ၽိတ်းမူတ်းဢႃႉၼႃႇ။ မီးသဝ်ၾႆး ပိူၼ်ႈႁွင်ႉဝႃႈ ၾႆးလႅင်းသုင်ယႂ်ႇယႂ်ႇ ဢၼ်မီးမေႃႈသီႇၸဵင်ႇႁႂ်ႈၼၼ်ႉၼႃႇ။ ပေႃးမီးတီႈၼႃႈႁိူၼ်းၼၼ်ႉၵေႃႈ ပဵၼ်ၸေႃးၵႃႇၵေႃႈယဝ်ႉၼႃႇ။ လႅဝ်းၵေႃႈ ၵွင်လိၼ်ဝႃႈ ၵွင်မၢၵ်ႇႁိၼ်ဝႃႈ ၵွင်ယုၵ်းယၵ်းဝႃႈ လႅဝ်းၵေႃႈ မဵဝ်းဢၼ်တီႈလႅမ်လႅမ် ၸီႉမႃးၸူးႁိူၼ်း၊ ဢမ်ႇၼၼ်ၵေႃႈ တူၼ်ႈမႆႉၼႆႉ ၸႅၼ်ႇၵၼ်လူင်းမႃး ပဵၼ်ထႅဝ်ႁႄမႃး ၶဝ်ႈႁိူၼ်းႁဝ်းၼၼ်ႉ တူၼ်ႈမႆႉၵေႃႈဢမ်ႇလီ။ ဢမ်ႇၼၼ်ၵေႃႈ မီးမဵဝ်းဢၼ်တီႈ မဵဝ်းဢၼ်တူၺ်းပဵၼ်ၺႃးႁႂ်ႈလႅမ်ႁိူၼ်းပိူၼ်ႈႁႃႉ လႅမ်ႁူဝ်ႉပိူၼ်ႈႁႃႉ တႅင်းသႂ်ႇႁိူၼ်းႁဝ်း ဢၼ်ၼၼ်ႉၵေႃႈဢမ်ႇလီ။ လူဝ်ႇႁႃဢၼ်ႁႄႉၵမ်းလဵဝ်ၼႃႇ၊ လူဝ်ႇလႆႈသိုဝ်ႉသိူဝ်ၵပ်းလႅဝ်း တိတ်းႁူဝ်ပၵ်းတူၵမ်းလဵဝ်။ ပေႃးၸိူင်ႉၼႆၼႆႉ ပေႃးဢမ်ႇႁႄႉတႄႉ ဢမ်ႇလႆႈ ပဵၼ်ယေႃးၵႃႇ။ ၼႃႈႁိူၼ်းၵေႃႈဢမ်ႇၵတ်းယဵၼ် ယူႇၵေႃႈဢမ်ႇၵျေႃႇၼေႃႈ။ ၶေႃႈထီႉပႅတ်ႇၼႃႇ ၶေႃႈထီႉပႅတ်ႇ ၶေႃႈထီႉပႅတ်ႇၼႆႉ ႁိူၼ်းႁဝ်းၼႆႉၼႃႇ ပေႃးပဵၼ်ႁိူၼ်းႁဝ်း ႁဝ်းယူႇၼႆႉ သင်ဝႃႈမီးတီႈၼႃႇ ပေႃးဝႃႈမီးတီႈၼႆႉ ပၢႆးယူႇလီၶႅမ်ႉၼႃႇ ၼႃႈတၢင်းဢွၵ်ႇ ၼႃႈတၢင်းဢွၵ်ႇ မီးတီႈလဵင်ႉပႃဝႆႉၼႃႇ သိုဝ်ႉတီႈဢၼ် တၢင်းၵႂၢင်ႈမီးသွၵ်ႇၼၼ်ႉၼႃႇ ပိူၼ်ႈလဵင်ႉပႃသႂ်ႇၼႂ်းၼၼ်ႉ ယဝ်ႉဢဝ်ၾႆးသႂ်ႇဢွၵ်ႉသီႇၵျႅၼ်ႇလဵင်ႉဝႆႉ။ ပေႃးလဵင်ႉၼႃႈတၢင်းဢွၵ်ႇၼႆႉ ယူႇလီၵိၼ်ဝၢၼ်ၶႃႈၼႃႇ။ ပေႃးလဵင်ႉၼႃႈတၢင်းဢွၵ်ႇၼႆႉ ယူႇလီၵိၼ်ဝၢၼ်။ သမ်ႉထႅင်ႈ သင်ဝႃႈ ၶႂ်ႈႁႂ်ႈမီးလၢပ်ႈပေႃးၼႆ လဵင်ႉဝႆႉၼႃႈႁိူၼ်းၼႃႇ။ ပေႃးလဵင်ႉၼႃႈႁိူၼ်း မၼ်းပဵၼ် ႁဵတ်းၵႂၢမ်းတႆးပိူၼ်ႈဝႃႈ တိုၵ်ႉၼႆယူႇ တိုၵ်ႉသႂ်ႇပႃၼႆႉ မီးမွၵ်ႈသွၵ်ႇၼႆႉ ပဵၼ်မၢၼ်ႇသီႇၸဵင်ႇ ႁႂ်ႈဢဝ်လဵင်ႉပႃဝႆႉ။ ပေႃးလုၵ်ႉတၢင်းၼွၵ်ႈႁိူၼ်းႁဝ်း တေၶဝ်ႈႁိူၼ်းၼႃႇ ပေႃးႁဝ်းဢဝ်တမ်းဝႆႉၽၢႆႇၶႂႃမိုဝ်းၼႆႉ ၵူၼ်းၸၢႆးၼႂ်းႁိူၼ်းၼၼ်ႉ ပဵၼ်ၵူၼ်းၸၢႆးမီးလၢပ်ႈ လၢပ်ႈလီ ႁႃငိုၼ်းလႆႈငၢႆႈ။ ပေႃးတေလုၵ်ႉတၢင်းၼွၵ်ႈႁိူၼ်းႁဝ်း ၶဝ်ႈၸူးႁိူၼ်းႁဝ်းၼႆႉ ပေႃးႁဝ်းဢဝ်တမ်းဝႆႉၽၢႆႇသၢႆႉပေႃးၼႆ တၢင်းႁၵ်ႉၵေႃႈလီ မႄႈယိင်းၵေႃႈၵၢမ်ႇလီၼႂ်းႁိူၼ်းၼၼ်ႉ ပဵၼ်မႄႈယိင်း ႁႃငိုၼ်းၵေႃႈလႆႈၼမ် ႁႃငိုၼ်းၵေႃႈလီ မဵတ်ႉတႃႇၵေႃႈလီ တၢင်းႁၵ်ႉၵေႃႈလီ။ ၼႆႉမီးသၢမ်တီႈ ဢၼ်ႁဝ်းသြႃႇလၢတ်ႈဝႃႈ လဵင်ႉႁႅဝ်လႄႈ မၼ်းၸွႆႈၵူၼ်းႁဝ်း တၢင်းဢွၵ်ႇႁိူၼ်း ယူႇလီၵိၼ်ဝၢၼ်ၼႃႇ လဵင်ႉပႃၼႆႉ။ ယဝ်ႉၵေႃႈ ၼႃႈႁိူၼ်းၼႆႉ ပေႃးလုၵ်ႉတၢင်းၼွၵ်ႈ ႁဝ်းတေၶဝ်ႈႁိူၼ်းၼၼ်ႉၼႃႇ ပေႃးႁဝ်းလုၵ်ႉတၢင်းၼွၵ်ႈၶဝ်ႈႁိူၼ်းၼၼ်ႉၼႆႉ ပေႃးဝႆႉၽၢႆႇၶႂႃမိုဝ်းၼႃႇ တီႈၼႃႈၽၵ်းတူႁိူၼ်းၼႃႇ ပေႃးဝႆႉၽၢႆႇၶႂႃမိုဝ်း ၵူၼ်းၸၢႆးၼႂ်းႁိူၼ်းမီးလၢပ်ႈ ၵၢၼ်ငၢၼ်းလီ ၵၢၼ်ငိုၼ်းလီ။ ပေႃးဝႆႉၽၢႆႇသၢႆႉ မႄႈယိင်းမဵတ်ႉတႃႇလီ လႆႈငိုၼ်းလီ။ ၼႃႈႁိူၼ်းၽႂ် ပေႃးဝႃႈမၼ်းၵႂၢင်ႈ မၼ်းသၢင်ႈလၢင်းလီ ပေႃးၼႆၸိုင် လဵင်ႉပႃယဵၼ်ႇ လဵင်ႉပႃယဵၼ်ႇ။ ပေႃးလဵင်ႉပႃယဵၼ်ႇၼႆ ၶၢႆသင်ၵေႃႈငၢႆႈၼႃႇ ၵႃႈၼင်ႇတၢင်းၶၢႆၼႆႉၼႃႇ။ ပေႃးဝႃႈပႃယဵၼ်ႇၼႆႉ မၼ်းပဵၼ်ၶိူဝ်းငူးၼႃႇ ပဵၼ်ၶိူဝ်းလဵဝ်ၵၼ်ၼႃႇ ပဵၼ်ၶိူဝ်းလဵဝ်ၵၼ် မၼ်းပဵၼ်တၵုၼ်လဵဝ်ၵၼ် မၼ်းပဵၼ်ၸိူဝ်ႉၶိူဝ်းလဵဝ်ၵၼ်ၼႃႇ။ ၵႂၢမ်းတႆးႁဝ်းဝႃႈ ၸိူဝ်ႉၶိူဝ်းလဵဝ်ၵၼ် ၸိူဝ်ႉၶိူဝ်းလဵဝ်တင်းငူး မၼ်းပဵၼ်တူဝ်ယၢဝ်းယၢဝ်းမိူၼ်ၵၼ်။ ပိူၼ်ႈႁွင်ႉဝႃႈ ငူးၼႃႈမၢၼ်။ ငူးၼႆႉ ပိူၼ်ႈပၼ်လဵင်ႉ ပိူၼ်ႈပၼ်လဵင်ႉငူး။ ၵူၺ်းၵႃႈ ဢၼ်လဵင်ႉပႃတီႈမိူၼ်ငူးၼၼ်ႉ ႁၢင်ႈပႃႁၢင်ႈၼႆႉ ပိူၼ်ႈႁွင်ႉပႃယဵၼ်ႇ။ ပႃယဵၼ်ႇၼႆႉ လဵင်ႉဝႆႉၼႃႈႁိူၼ်းႁဝ်း ႁႄႉတူဝ်ၵေႃႈလႆႈ သွင်တူဝ်ၵေႃႈလႆႈၼႃႇ လီၼႃႇ။ ႁဵတ်းတီႈၶႅမ်ႉၶႅမ်ႉႁႄႉၵေႃႈ ဝႆႉၼႃႈႁိူၼ်းႁဝ်း။ ပႃယဵၼ်ႇၼႆႉ လိူၵ်ႈဢဝ်တူဝ်တီႈမီးသီၶမ်းၶမ်းၼႃႇ ပေႃးႁႃလႆႈ မၼ်းတေပွင်တူဝ်ယႂ်ႇ ဢဝ်သီတေလိူင်မိူၼ်ၶမ်းၼၼ်ႉၼႃႇ။ မၼ်းပဵၼ်ၶိူဝ်းငူးၼႃႇ ပႃယဵၼ်ႇၼႆႉၼႃႇ ပိူၼ်ႈႁွင်ႉဝႃႈ မင်းၵွၼ်းၼႃႇ ၵႂၢမ်းထႆးၼႆႉ မင်းၵွၼ်း။ မၼ်းပဵၼ်ၶိူဝ်းလဵဝ်ၵၼ်ၼႃႇ။ ငူး ပႃယဵၼ်ႇ ၼၵႃး မၼ်းပဵၼ်ၶိူဝ်းလဵဝ်ၵၼ်မူတ်းဢႃႉ။ ၵူၺ်းၵႃႈ ၼၵႃးၼႆႉ ပဵၼ်ဢၼ်သုင် ပေႃးပဵၼ်ၵူၼ်းၵေႃႈ ပဵၼ်ႁေႃၶမ်းဢႃႉၼႃႇ မၼ်းသုင်ယဝ်ႉၼႃႇ မၼ်းမီးပႃႇရမီႇဢႃႉ။ ပေႃးပဵၼ်ငူးၼႆႉၵေႃႈ မီးပဵၼ်ၸၼ်ႉၽႂ်ၸၼ်ႉမၼ်းႁႂ်ႈၼႆ တူင်ႇမႃးၼႃႇ။ ၼၵႃးၵေႃႈ မီးၸၼ်ႉၽႂ်ၸၼ်ႉမၼ်းၼႃႇ။ ၵူၼ်းၵေႃႈ မီးၸၼ်ႉၽႂ်ၸၼ်ႉမၼ်းၼႃႇ။ ၵူၼ်းၼႆႉၵေႃႈ ပေႃးၵူၼ်းၼႆႉၵေႃႈ လွတ်ႈလၢတ်ႈဢဝ်ၵႂႃႇ ၸဵၼ်ႇၸႃႇႁင်းၵူၺ်းလႃႈ ၸၼ်ႉၽႂ်ၸၼ်ႉမၼ်း။ မီးၸၼ်ႉၸဝ်ႈႁေႃၶမ်း ယဝ်ႉၵေႃႈ လူင်းမႃးၵေႃႈ ႁူဝ်ပဝ်ႈ ဢၼ်ၼႃႇ လႄႈၵေႃႈ ပူႇႁဵင် ပူႇၵၢင်ႉ ပူႇမိူင်း လူင်းမႃးထႅင်ႈ လူင်းမႃးထႅင်ႈၼႃႇ။ ဢသၢင်ႉၽႂ် ဢသၢင်ႉမၼ်း ၵူၼ်းၵေႃႈမိူၼ်ၵၼ် ငူးၵေႃႈမိူၼ်ၼင်ႇၵူၼ်း မီးၸၼ်ႉၽႂ်ၸၼ်ႉမၼ်းမိူၼ်ၵၼ်။ လဵင်ႉလႆႈ ပႃငိုၼ်းပႃၶမ်း မီးလၢပ်ႈ၊ ပႃမင်းၵွၼ်း မီးလၢပ်ႈ၊ ပႃယဵၼ်ႇ မီးလၢပ်ႈ၊ ဢၼ်ၼႆႉ ၸွႆႈၵၢၼ်ငိုၼ်းၼႃႇ။ တဵမ်ထူၼ်ႈၼေႃႈၶႃႈ ၵမ်းၼႆႉ ၸွမ်းၼင်ႇၶႃႈလႆႈတႅမ်ႈဝႆႉ ႁူဝ်ၶေႃႈဢၼ်ၶႃႈႁၢင်ႈႁႅၼ်းမႃး ပႅတ်ႇၶေႃႈ ၵေႃႈ တေႃႇတႆႇၶႆႈၼႄ ပေႃႈမႄႈပီႈၼွင်ႉၶဝ် ၵဵပ်းဢဝ်ပဵၼ်တၢင်းႁူႉ ၵႂႃႇၸႂ်ႉႁင်းၽႂ်မၼ်းၼႃႇ။ ပေႃးဝႃႈ လွင်ႈယူႇလွင်ႈသဝ်း ၵူၼ်းႁဝ်းၼႆႉ ၼမ်ႇပၢတ်ႈၼိုင်ႈၼႆႉ လူဝ်ႇလႆႈယူႇလီၵိၼ်ဝၢၼ်။ ပေႃးသူၸဝ်ႈႁဵတ်းမိူၼ်ၼင်ႇလုင်းသြႃႇလၢတ်ႈၼႆႉ သူၸဝ်ႈလႆႈဢႃႉ ၼမ်ႇပၢတ်ႈၼိုင်ႈၼႆႉ လႆႈဢႃႉ ယူႇလီၵိၼ်ဝၢၼ်။ ယူႇလီၵိၼ်ဝၢၼ်ၼႆႉ ပေႃးယူႇလီၵေႃႈမီးလၢပ်ႈၼၼ်ႉၼႃႇ ယူႇလီၵိၼ်ဝၢၼ်။ ၶႃႈတေၶိုၼ်း ဢၼ်တေၶႃႈၶိုၼ်းလၢတ်ႈၶိုၼ်းၵေႃႈဝႃႈ ၶေႃႈထီႉၼိုင်ႈ တူၼ်ႈမႆႉယႃႇပေသုမ်ႇႁိူၼ်း။ ၶေႃႈထီႉသွင် ၶူဝ်းလဵင်းပေႃးပူၼ်ႉပီ ဢမ်ႇၸႂ်ႉ ဢမ်ႇလႆႈၸႂ်ႉ ဢမ်ႇလႆႈတိုဝ်း ပႅတ်ႈ။ ၶေႃႈထီႉသၢမ် ႁိူၼ်းယႃႇပေပၼ်မိုၵ်းၼႃႇ ပွင်မိုၵ်းၼႆႉ ယေႃးၵႃႇၼမ်။ ၶေႃႈထီႉသီႇ ၶဵင်ႇၽီ ၶဵင်ႇၽီ ယႃႇပေဝၢႆႇၶဝ်ႈႁိူၼ်းလႃးလႃး။ ၶေႃႈထီႉႁႃႈ တႆႈတဵၼ်းႁွမ် 16 ၸၼ်ႉၽႃႉ 15 ၸၼ်ႉလိၼ် ယွၼ်းဝႆႈၽီႁေလႄႈ ႁဵတ်းသင်ၵေႃႈလႆႈၵူႈမဵဝ်း။ ၶေႃႈထီႉႁူၵ်း တမ်းဝၢင်းၽြႃးပဵၼ်ၸဝ်ႈ ႁႂ်ႈမႅၼ်ႈတီႈမၼ်း။ တမ်းဝၢင်းၽြႃးပဵၼ်ၸဝ်ႈၼႆႉ လူဝ်ႇလႆႈမႅၼ်ႈတီႈမၼ်းၼႃႇ။ ပေႃးမႅၼ်ႈတီႈမၼ်းၵေႃႈ ယူႇလီၵိၼ်ဝၢၼ်၊ ပေႃးၽိတ်းတီႈမၼ်းတႄႉ ဢမ်ႇယူႇလီၼင်ႇၵဝ်ႇ။ ၶေႃႈထီႉႁူၵ်း။ ၶေႃႈထီႉၸဵတ်း ၸဵင်ႇႁူဝ်ႉ ဢမ်ႇၼၼ်ၵေႃႈ တူၼ်ႈမႆႉ ဢမ်ႇၼၼ်ၵေႃႈ မဵဝ်းလႅမ်လႅမ် ယႃႇပေပၼ်တႅင်းၼႂ်းႁိူၼ်းလႃးလႃး၊ ယႃႇပေပၼ်တႅင်းႁိူၼ်း ၵၢင်ဝၢၼ်ႈႁဝ်း ႁႂ်ႈယႃႇပေမီးဢၼ်လႅမ်လႅမ်တႅင်းၶဝ်ႈမႃး။ ၼႂ်းႁိူၼ်း ႁွင်ႈႁပ်ႉၶႅၵ်ႇၵေႃႈလီ ႁွင်ႈယူႇၵေႃႈလီ ၵၢင်ဝၢၼ်ႈၵေႃႈလီ မၢၵ်ႇဢုတ်ႇ လူဝ်ႇပဵၼ်ၽႅၼ်ႇယႂ်ႇယႂ်ႇ ပိူၼ်ႈႁွင်ႉၵပိူင်ၼႆႉ ၵႂၢမ်းတႆးႁွင်ႉႁင်ၵေႃႈဢမ်ႇႁူႉ ဝူၼ်ႉႁင်းၵူၺ်းၼႃႇ မဵဝ်းဢၼ်ပိူၼ်ႈသိူဝ်ႇႁိူၼ်းၼၼ်ႉၼႃႇ ၼိုင်ႈယႂ်ႇၼိုင်ႈလီ ပွင်လဵၵ်ႉၼႆႉၽၢၼ်ၼႃႇ ပွင်သိၵ်ႈလဵၵ်ႉသိၵ်ႈလွၵ်ႉ သိၵ်ႈလဵၵ်ႉသိၵ်ႈလွၵ်ႉၵေႃႈ ငိုၼ်းၵေႃႈမႃးပိတ်းပိတ်းပွတ်းပွတ်း မႃးလဵၵ်ႉလဵၵ်ႉလွၵ်ႉလွၵ်ႉ မၼ်းဢမ်ႇသိၵ်ႈယႂ်ႇၼႃႇ။ ၼိုင်ႈယႂ်ႇၼိုင်ႈလီ ၼိုင်ႈလဵၵ်ႉၼိုင်ႈၽၢၼ် ဢၼ်သိူဝ်ႇၼႆႉ မဵဝ်းသိူဝ်ႇၼႆႉၼႃႇ ပွင်လဵၵ်ႉလဵၵ်ႉၼႆႉ ယႃႉပႅတ်ႈမူတ်းမူတ်း လူဝ်ႇႁႂ်ႈဢဝ်ယႂ်ႇယႂ်ႇမႃးသိူဝ်ႇၶိုၼ်း။ ပေႃးဢမ်ႇၼၼ်ၵေႃႈ ႁႂ်ႈပဵၼ်ပိုၼ်ႉလဵဝ်ၵၼ်ၼိုင်ႈမူတ်း ၼိုင်ႈၶႅၼ်းလီၼႃႇ ပေႃးႁဵတ်းလႆႈ။ ပေႃးဝႃႈႁဵတ်းပိုၼ်ႉလဵဝ်ၵၼ် ၶႅမ်ႉၵေႃႈ ဢဝ်ဢၼ်ယႂ်ႇယႂ်ႇမႃးသိူဝ်ႇၼႃႇ ႁႂ်ႈၵႂၢင်ႈၵႂၢင်ႈ။ ၼႃႈႁိူၼ်း ၵၢင်ဝၢၼ်ႈ ယႃႇပေမီးၵွင်လိၼ် ၵွင်မၢၵ်ႇႁိၼ် ၵွင်ယုယၵ်ႉ သဝ်ၾႆးလႅင်း သဝ်ၾႆးႁႅင်းသုင်ၼႃႇ ၸိူဝ်းၼႆႉဢမ်ႇလီ လႄႈတူၺ်းႁင်းၽႂ်ႁင်းမၼ်းၼႃႇ။ မိူဝ်ႈပူၼ်ႉမႃးၵေႃႈ မိူဝ်ႈပူၼ်ႉမႃး ၶႃႈၵေႃႈလၢတ်ႈဝႃႈ ႁိူၼ်း ပေႃးႁိူၼ်းၽႂ်ၶႂ်ႈမီးငိုၼ်းၼႆႉၼႃႇ ႁိူၼ်းၼႆႉ ၼမ်ႇပၢတ်ႈၼိုင်ႈၼႆႉ လူဝ်ႇလႆႈၽုၺ်ႇၽၵ်းတူၶဝ်ႈၼႃႇ၊ ၽၵ်းတူၼႆႉ လူဝ်ႇလႆႈၽုၺ်ႇၶဝ်ႈ၊ ယဝ်ႉၵေႃႈ တိၼ်ၽၵ်းတူႁႂ်ႈမီးၶွပ်ႇၼႃႇ၊ ယဝ်ႉၵေႃႈ ပႆလူင်းၶဝ်ႈၵႂႃႇ ပေႃးၼႆၵေႃႈ ၵႂႃႇၺႃးသွင်ႇၾႆး၊ သွင်ႇၾႆးၼႆႉၵေႃႈ ႁႂ်ႈတႅမ်ႇလူင်းၼႃႇ၊ သွင်ႇၾႆးတႅမ်ႇလူင်း၊ ပေႃးၵႂႃႇၺႃးၽၵ်းတူတၢင်းလင်ၼႆႉၵေႃႈ ႁႂ်ႈမီးၶွပ်ႇၽၵ်းတူထႅင်ႈၼႃႇ၊ ယဝ်ႉၵေႃႈ ပေႃးၵႂႃႇထႅင်ႈ ၵႂႃႇၺႃးထၢင်ႇၶီႈ၊ ထၢင်ႇၶီႈၼႆႉ တေလႆႈတႅမ်ႇလူင်းထႅင်ႈ၊ တႅမ်ႇလိူဝ်ပိုၼ်ႉႁိူၼ်းႁဝ်းၼႃႇ၊ တႅမ်ႇလူင်းၼႃႇ။ ပေႃးႁိူၼ်းႁဝ်း ဝၢႆႇတၢင်းၸၢၼ်းၼႃႇ၊ ႁိူၼ်းၼႆႉ ပေႃးဝၢႆႇတၢင်းၸၢၼ်း ထၢင်ႇၶီႈ လူဝ်ႇလႆႈဝၢႆႇတၢင်းဢွၵ်ႇတၢင်းတူၵ်း သွင်တၢင်းၵူၺ်းၼႃႇ။ ပေႃးႁႂ်ႈမႅၼ်ႈၼႆ ထၢင်ႇၶီႈၼႆႉ ဝၢႆႇတၢင်းတူၵ်းဢႃႈ။ ပေႃးဝႃႈ ႁိူၼ်းလူင်ႁဝ်းၼႆႉ ဝၢႆႇတၢင်းၸၢၼ်းၼႆၼေႃႈ၊ ပေႃးႁိူၼ်းလူင်ႁဝ်း ဝၢႆႇတၢင်းၸၢၼ်း ႁဝ်းၶဝ်ႈမိူဝ်းၵႂႃႇ ၵႂႃႇၺႃးသွင်ႇၾႆး၊ သွင်ႇၾႆးၼႆႉ ႁႂ်ႈဝၢႆႇၵႂႃႇတၢင်းဢွၵ်ႇ၊ သမ်ႉၵႂႃႇထႅင်ႈ ၵႂႃႇထႅင်ႈ ၵႂႃႇၺႃးထႅင်ႈထၢင်ႇၽၢႆႇ၊ ၵႂႃႇၺႃးထႅင်ႈထၢင်ႇၽၢႆႇ ႁႂ်ႈဝၢႆႇၵႂႃႇတၢင်းတူၵ်းၼႃႇ။ မၼ်းမီးတီႈလဵဝ်ၵၼ်၊ မၼ်းမီးၸိုဝ်ႈလဵဝ်ၵၼ်လူးၼႃႇ။ ၼၼ်ႉၼႃႇ မၼ်းတေလႆႈမႅၼ်ႈမဵဝ်းမၼ်း။ ပိုၼ်ႉႁိူၼ်း တေလႆႈပဵင်းၵၼ်မူတ်းၼႃႇ၊ တိင်ႇသုင်တိင်ႇတႅမ်ႇ ဢမ်ႇလႆႈလႃးလႃး၊ တေလႆႈပဵင်းၵၼ်မူတ်းဢႃႈ ပိုၼ်ႉႁိူၼ်း။ သွင်ႇၾႆး တႅမ်ႇလူင်းၼႆႉ တေလႆႈတႅမ်ႇလူင်းပိုၼ်ႉႁိူၼ်း၊ ထၢင်ႇၶီႈ တေလႆႈတႅမ်ႇလူင်း၊ တႅမ်ႇသွင်ၵမ်းၵေႃႈလႆႈ တႅမ်ႇလူင်း ယဝ်ႉၵေႃႈ တႅမ်ႇလူင်းထႅင်ႈ ႁႂ်ႈၼႆၵေႃႈလႆႈ ထၢင်ႇၶီႈၼႆႉ ႁႂ်ႈတႅမ်ႇလူင်း။ ၸိူင်ႉၼၼ် တင်ႈၵႆပဵၼ်ၵူၼ်းမီးလႆႈၼႃႇ။ ယဝ်ႉၵေႃႈ ယူႇလီၵိၼ်ဝၢၼ်။ တႃႇယူႇလီၵိၼ်ဝၢၼ် မိူဝ်ႈၼွၼ်း ႁႂ်ႈၼွၼ်းၽႃႈၵၢင်ယုင်းတႃႇသေႇ။ ပေႃးတေၼွၼ်းၼႆ ႁႂ်ႈၼွၼ်းၼႂ်းၽႃႈၵၢင်ယုင်း။ ပေႃးဢမ်ႇပႆႇမီးၽႃႈၵၢင်ယုင်း ႁႂ်ႈၵႂႃႇသိုဝ်ႉၶွင်ၽႂ်မၼ်းၼႃႇ ၼွၼ်းၼႂ်းၽႃႈၵၢင်ယုင်း။ ယႃႇပေဢဝ်တိၼ်ဢွၵ်ႇၽၵ်းတူၼႃႇ။ ပေႃးၼွၼ်းဢဝ်တိၼ်ဢွၵ်ႇၼႆ ဢသၢၵ်ႈပွတ်းၼႃႇ ၸဵဝ်းတၢႆ။ ပေႃးၽႂ်ဢဝ်တိၼ်ဢွၵ်ႇ ပေႃးၽႂ်ၼွၼ်းဢဝ်ႁူဝ်ဢွၵ်ႇၼႆ ပေႃးဢွၵ်ႇတၢင်းၽၵ်းတူၼႆ ၽႂ်ၼွၼ်းဢဝ်ႁူဝ်ဢွၵ်ႇၼႆ ဢမ်ႇမႅၼ်ႈၵၼ်။ ၵူၼ်းၼႂ်းႁိူၼ်းဢမ်ႇထုၵ်ႇၵၼ် ၵူၼ်းၼႂ်းႁိူၼ်းဢမ်ႇႁၵ်ႉၵၼ် ၵူၼ်းၼႂ်းႁိူၼ်းဢမ်ႇမႅၼ်ႈၵၼ်။ ဢၼ်ၼႆႉ သတိၶွင်ၽႂ်ၶွင်မၼ်းၼေႃႈ။ ပေႃးဝႃႈၽၵ်းတူႁူးၼိုင်ႈလႄႈႁူးၼိုင်ႈ သိုဝ်ႈၵၼ်ပႃးၼႆ သိုဝ်ႉမၢၵ်ႇၼမ်ႉတဝ်ႈမႃးသႂ်ႇ သိုဝ်ႉသိူဝ်မႃးတိတ်းဝႆႉႁူဝ်ၽၵ်းတူၼႃႇ။ ဢၼ်ၼႆႉၵေႃႈ လူဝ်ႇၵႄႈၶွင်ၽႂ်မၼ်းၼႃႇ။ ၼႃႇလီႇၼႃႇ ထႅင်ႈၼႃႇလီႇ။ ပေႃးႁဝ်းလုၵ်ႉတီႈၽၵ်းတူ ၶဝ်ႈမိူဝ်းၵႂႃႇ ပေႃးႁၼ်ၼႃႇလီႇၼႆ ငိုၼ်းႁူဝ်ႈႁိူၼ်းလင်ၼႆႉ ဢမ်ႇယူႇ ၵႃႈၶႂ်ႈႁႃလႆႈဢႃႉ ငိုၼ်းဢမ်ႇယူႇ။ ပေႃးႁဝ်းၽုၺ်ႇၽၵ်းတူၶဝ်ႈမိူဝ်း ၺႃးႁၼ်ၼႃႇလီႇၵမ်းလဵဝ် ၼႃႇလီႇၼႆႉ ထွင်ႇမႃးသႂ်ႇၽၵ်းတူၼႆႉ ဢမ်ႇလီလႃးလႃးၼႃႇ။ ၵူၼ်းၼႆႉၼႃႇ ၵူၼ်းၵမ်ႈၽွင်ႈၼႆႉ ႁဵတ်းၵၢၼ် 10 ပီ 20 ပီ ဢမ်ႇပဵၼ်သထေးလႆႈၼႃႇ။ ၵူၼ်းမၢင်ၵေႃႉၼႆႉ ႁဵတ်းၵၢၼ်မႃးၼႆႉ 10 ပီ 20 ပီ ႁဵတ်းတင်းဝၼ်းတင်းပီ ဢမ်ႇပဵၼ်သထေးပွၵ်ႈၵေႃႈမီး။ ၵူၼ်းမၢင်ၵေႃႉသမ်ႉ ႁဵတ်းၵၢၼ် 5-6 ပီ 3-4 ပီၵေႃႈ ပဵၼ်သထေးၼႃႇ။ ယွၼ်ႉဝႃႈ ႁိူၼ်းၶဝ်မႅၼ်ႈမဵဝ်းမၼ်းၶႃႈၼႃႇ။ ႁိူၼ်းၼႆႉ လူဝ်ႇတူၺ်းၵူႈႁိူၼ်းၼႃႇ။ ႁိူၼ်းၼႆႉ လူဝ်ႇတူၺ်းၵူႈႁိူၼ်း။ ဢမ်ႇယိၼ်းလီၶႃႈဝႃႈ ၸွင်ႇၸႂ်ႈႁႃႉ ဢမ်ႇယိၼ်းလီ ယိၼ်းယူႇ။ မိူဝ်ႈၵႆႈယိၼ်းလီၸႃႉလႄႈ။ ဢမ်ႇယိၼ်းသဵင်ၼႆၶႃႈဝႃႈ မၢင်ၵေႃႉဢမ်ႇယိၼ်းသဵင်ၶႃႈၼႃႇ။ ၶိူင်ႈၼုင်ႈသႅၼ်ၼႆႉ ယိၼ်းဢမ်ႇဝႃႈ ယိၼ်းဢမ်ႇၼေႃႈ။ ၼွၼ်း ပေႃးၼွၼ်းၼႆႉ ယႃႇပေဢဝ်ႁူဝ်ဢွၵ်ႇတၢင်းၽၵ်းတူၼႃႇ။ ပေႃးဢဝ်ႁူဝ်ဢွၵ်ႇတၢင်းၽၵ်းတူၼႆႉ ၵူၼ်းၼႂ်းႁိူၼ်းလဵဝ်ၵၼ် လၢတ်ႈၵႂၢမ်းဢမ်ႇမႅၼ်ႈၵၼ် လၢတ်ႈၵႂၢမ်းဢမ်ႇထုၵ်ႇၵၼ် ဢမ်ႇတူၺ်းၼႃႈၵၼ် ႁဵတ်းၵေႃႉၵၼ်ၵေႃႈဢမ်ႇလႆႈ လၢတ်ႈတေႃႇၵၼ်ၵေႃႈဢမ်ႇ ဢုပ်ႇၵၼ်ဢမ်ႇလႆႈၼႃႇ ဢမ်ႇမႅၼ်ႈၵၼ်ၼႃႇ။ ဢၼ်ၼႆႉၵေႃႈ တူၺ်းႁင်းၽႂ်မၼ်း ပေႃးဝႃႈ ႁိူၼ်းၼႆႉ ပေႃးႁဝ်းလုၵ်ႉတီႈၽၵ်းတူၼႆႉ ၶဝ်ႈႁိူၼ်းႁဝ်းမိူဝ်းၵႂႃႇၼႆႉ ပေႃးပဵၼ်ၵူၼ်းၸၢႆးၼႆႉ ၼွၼ်းၽၢႆႇၶႂႃ၊ ပေႃးပဵၼ်မႄႈယိင်းၼႆႉ ၼွၼ်းၽၢႆႇသၢႆႉၼႃႇ။ ပေႃးႁဝ်းမီးလုၵ်ႈယိင်း ၼွၼ်းၽၢႆႇသၢႆႉ။ ပေႃးၼွၼ်းၽိတ်းပႃးၼႆၸိုင် ၵူၼ်းၸၢႆးပဵၼ်ၵူၼ်းယိင်း ၵူၼ်းယိင်းပဵၼ်ၵူၼ်းၸၢႆးၼႃႇ။ ၼွၼ်းၽိတ်းတႄႉဢမ်ႇလႆႈ ယႃႇပေၼွၼ်းၽိတ်း။ ပေႃးႁဝ်းလုၵ်ႉတၢင်းၼွၵ်ႈႁိူၼ်း ၶဝ်ႈႁိူၼ်းၼၼ်ႉၼႆႉ ၽၢႆႇသၢႆႉၼႆႉ ပဵၼ်တႃႇၵူၼ်းယိင်းၼွၼ်း၊ ၽၢႆႇၶႂႃ ပဵၼ်တႃႇၵူၼ်းၸၢႆးၼွၼ်း ႁႂ်ႈၼႆ ၼႆႉပဵၼ်ပိူင်မၼ်းၶႃႈ။ ပေႃးဝႃႈ ၽူဝ်မေးၵၼ်တႄႉ မေး ဢၼ်ပဵၼ်မေးၼၼ်ႉတႄႉ ဢဝ်မိူဝ်းၼွၼ်းၸွမ်းၵူၼ်းၸၢႆးလႆႈယူႇ။ ၵွပ်ႈဝႃႈ ထုင်ႉၸၢမ်ႇတႆးႁဝ်းၼႆႉ ပေႃးၽူဝ်မေးၵၼ်တႄႉ မၼ်းၼွၼ်းၵႂႃႇတၢင်းလဵဝ်ၵၼ်။ မႄႈယိင်းၵေႃႈ လႆႈၵႂႃႇၼွၼ်းတၢင်းၽၢႆႇၵူၼ်းၸၢႆးလႆႈယူႇ ပေႃးမီးၽူဝ်ၼႃႇ ၼွၼ်းၸွမ်းၽူဝ် ဢၼ်ၼၼ်ႉတႄႉ ဢမ်ႇၽိတ်းၶႃႈၼႃႇ။ ယဝ်ႉၵေႃႈ ႁိူၼ်းၼႆႉ သင်ဝႃႈႁိူၼ်းႁဝ်းႁဵတ်းႁိူၼ်းလင်ယႂ်ႇၼႃႇ ၽၢႆႇၼႆႉၵေႃႈၼွၼ်း ၽၢႆႇၼႆႉၵေႃႈၼွၼ်း ဢဝ်ၼႂ်းၵၢင်ပဵၼ်ၵူင်လူင်းၵၼ်ၼႃႇ။ ပေႃးပဵၼ်ႁိူၼ်းႁဝ်း ႁဝ်းႁဵတ်းႁိူၼ်းလင်ယႂ်ႇၼႃႇၶႃႈ ၽၢႆႇသၢႆႉၵေႃႈၼွၼ်းလႆႈ မီးသီႇႁွင်ႈႁႃႈႁွင်ႈ ၽၢႆႇၶႂႃၶဝ်ၼွၼ်းလႆႈသီႇႁွင်ႈႁႃႈႁွင်ႈၶႃႈ ဢိူဝ်ႈၼႆ ဢၼ်ၼၼ်ႉ ယႃႇပေၼွၼ်းတဵမ်ၼႃႇ။ ပေႃးၼွၼ်းတဵမ်ၼႆ မီးႁွင်ႈၼႂ်းၵၢင်ၼၼ်ႉ ပဵၼ်ၸႂ်ၵပ်ႉၼႃႇ။ ၵူၼ်းၵေႃႉၼွၼ်းႁွင်ႈၼႂ်းၵၢင်ၼႆႉ ပဵၼ်ၸႂ်ၵပ်ႉ ယႃႁႂ်ႈၵေႃႈဢမ်ႇႁၢႆၶႃႈ။ ပဵၼ်ၸႂ်ၵပ်ႉ ပဵၼ်ထူၺ်ႈၸႂ်ယၢပ်ႇ မိူၼ်ၼင်ႇၵူၼ်းပဵၼ်မွင်ၶေႃႈ တွင်ႉၸဵပ်းတွင်ႉၵႅၼ်ႇ ထူၺ်ႈၸႂ်ယၢပ်ႇ ႁူဝ်ၸႂ်သတ်ႉ ႁူဝ်ၸႂ်ၵပ်ႉၼႃႇ။ ၵူၼ်းၵေႃႉၼွၼ်းၼႂ်းႁွင်ႈၼႂ်းၵၢင်ၼၼ်ႉ ပဵၼ်ယေႃးၵႃႇၵမ်းလဵဝ်။ ဢုပမႃႇမၼ်းဝႃႈ ႁိူၼ်းလင်ၼႆႉ မီးႁူၵ်းႁွင်ႈၼႆလႄႈၼႃႇ မီးႁူၵ်းႁွင်ႈ။ ၽၢႆႇသၢႆႉမီးသၢမ်ႁွင်ႈ ၽၢႆႇၶႂႃမီးသၢမ်ႁွင်ႈ။ ဢုပမႃႇမၼ်းၵႃႈ ဢုပမႃႇမၼ်း ၼွၼ်းလႆႈသွင်ႁွင်ႈၵူၺ်း ၼိုင်ႈၽၢႆႇၼႆႉ ၼွၼ်းလႆႈသွင်ႁွင်ႈ။ တႃႇႁွင်ႈၼိုင်ႈၼၼ်ႉ ဝႆႉၵဵပ်းၶူဝ်း ဢမ်ႇၼၼ်ၵေႃႈ တႃႇႁွင်ႈၼိုင်ႈဝႆႉၽြႃးၼႃႇ။ ပေႃးဝႃႈၼွၼ်းတဵမ်တင်းသၢမ်ႁွင်ႈၼႆႉ ၵေႃႉၼွၼ်းၼႂ်းၵၢင်ၼၼ်ႉ ပဵၼ်ယေႃးၵႃႇတိၵ်းတိၵ်းၶႃႈ ယႃဢမ်ႇႁၢႆလႆႈ။ ႁဵတ်းသင်လႄႈပဵၼ်ၼၼ်ၼႆႉ မၼ်းႁိမ်ၵၼ်ၶႃႈ။ သၢမ်ၼႃႇ သၢမ် ဢၼ်ၼႆႉ မၼ်းႁိမ်ၼႂ်းၵၢင်ၼႆႉၶႃႈ မၼ်းႁိမ် ပိူၼ်ႈႁွင်ႉဝႃႈႁိမ် မိူၼ်မၢၵ်ႇမူႉၶမ်ၵႄႈႁိမ်ၶႃႈ။ ပေႃးဝႃႈမီးသၢမ်လုၵ်းၸႅၼ်ႇၵၼ်ၼႃႇ ပေႃးႁိူၼ်းႁဝ်းၼႆႉၼႃႇ ပေႃးလုၵ်း ၼွၼ်းထီႉၼိုင်ႈ ၼွၼ်းထီႉသွင် ၼႆၵေႃႈ ပေႃးထီႉသၢမ်ၼႆႉ တေလႆႈၵဵပ်းၶူဝ်းၶႃႈ။ ပေႃးဢမ်ႇၼၼ်ၵေႃႈ ၼွၼ်းႁူဝ် ၼွၼ်းႁၢင် ၼႂ်းၵၢင် တေလႆႈဝႆႉႁွင်ႈၽြႃး ဢမ်ႇၼၼ်ၵေႃႈ ဝႆႉတီႈၵဵပ်းၶူဝ်း ႁဵတ်းၼႆၵူၺ်း။ ၼွၼ်းတဵမ်လႆႈ ပေႃးၼွၼ်းတဵမ်ဝႆႉ ပဵၼ်ယေႃးၵႃႇ ပဵၼ်ၸႂ်သတ်ႉ ပဵၼ်ၸႂ်ၵပ်ႉ ပဵၼ်ၶေႃးၸဵပ်း ဢူၵ်းၸဵပ်း တွင်ႉၸဵပ်း တႄႉတႄႉ။ ၽၢႆႇလႂ်ၵေႃႈမိူၼ်ၵၼ် ၽၢႆႇသၢႆႉၵေႃႈမိူၼ်ၵၼ် ၽၢႆႇၶႂႃၵေႃႈမိူၼ်ၵၼ်။ ဢၼ်ၼၼ်ႉၵေႃႈ သတိႁင်းၽႂ်ႁင်းမၼ်းၼေႃႈ။ ႁိူၼ်းယေးဢၼ်ဝႃႈၼၼ်ႉ မၼ်းႁဵတ်း လၵ်းသမႃးၶဝ်ၼႆႉ ၶဝ်ႁဵတ်းပၼ်ႁဝ်းၼႆႉ လၵ်းသမႃးၼႆႉ ၶဝ်ႁဵတ်းႁႂ်ႈၶႅမ်ႉ ၶဝ်ႁဵတ်းႁႂ်ႈယဝ်ႉ ဢဝ်ငိုၼ်းဢဝ်ၵေႃႈပၢႆႈဢႃႉ ၶဝ်ဢမ်ႇတူၺ်းဢႃႉၼႃႇ။ ႁဝ်းၼႆႉလႄႈ ၵူၼ်းယူႇ ႁဝ်းၼႆႉ ယူႇတေႃႇၸူဝ်ႈသၢၵ်ႈဢႃႉ ႁိူၼ်းလင်ၼၼ်ႉ လႆႈၵိၼ်ၼႂ်းၼၼ်ႉ ၼွၼ်းၼႂ်းၼၼ်ႉ ယူႇၼႂ်းၼၼ်ႉၼႃႇ တေႃႇၸူဝ်ႈသၢၵ်ႈ ၵပ်းႁိူၼ်းႁဵတ်းႁိူၼ်းၼႆႉလူး မႅၼ်ႈမဵဝ်းမၼ်း။ ၵမ်းၼႆႉ သဝ်ႁိူၼ်း မီးသဝ်ၸွမ်လႄႈ သဝ် ပိူၼ်ႈႁွင်ႉဝႃႈ ၽြႃးဢဵၵ်ႇလႄႈ ၼၢင်းဢဵၵ်ႇၼႃႇ မီးသဝ်ထီႉၼိုင်ႈ လႄႈ သဝ်ထီႉသွင် လမ်ႇလွင်ႈသုတ်းဢႃႉ ႁိူၼ်းၼိုင်ႈလင်ၼႆႉ ပေႃးပဵၼ်ဝႃႈ မီးပေႃႈၵပ်းမႄႈ ႁိူၼ်းလင်ၼိုင်ႈၼႆႉ မီးပေႃႈႁဝ်း မႄႈႁဝ်း မီးပေႃႈႁႄႉ မႄႈႁႄႉၼႆႉ လမ်ႇလွင်ႈသုတ်းဢႃႉ။ ႁိူၼ်းလင်ၼိုင်ႈၵေႃႈ မီးသဝ်သွင်တူၼ်ႈဢႃႉ လမ်ႇလွင်ႈသုတ်းဢႃႉၼႃႇ။ ပေႃးႁဝ်း ၽၢႆႇ ဝၢႆႇတၢင်းလႂ်ၵေႃႈလႆႈ ႁိူၼ်းၼႆႉ ဝၢႆႇလႂ်ၵူႈၽၢႆႇ။ ၵူၺ်းၵႃႈ သင်ဝႃႈႁဝ်းလုၵ်ႉတီႈၼႃႈႁိူၼ်းႁႂ်ႈၶဝ်ႈမိူဝ်းၵႂႃႇ ပေႃးပဵၼ်ႁိူၼ်း မိူဝ်းၵႂႃႇ သဝ်ဢၼ်ယူႇတၢင်းလင်သုတ်းသုတ်းၼၼ်ႉၼႃႇ သဝ်ၸွမ်တူၼ်ႈၼၼ်ႉၼႃႇ ပဵၼ်ပေႃႈႁဝ်းၵမ်းလဵဝ်ၼၼ်ႉ။ ယႃႇပေဢဝ်မႄႈၼႃးၵႂႃႇတွၵ်ႇၼႃႇ ယႃႇပေဢဝ်မႄႈၼႃးၵႂႃႇတွၵ်ႇ ႁွႆးၶူဝ်းႁွႆးလဵင်းလႃးလႃး ယႃႇပေႁဵတ်းႁႂ်ႈမီးႁူးမီးႁွႆး ယႃႇပေႁႂ်ႈၸတ်းလႃးလႃး။ သဝ်လႅမ်ၼၼ်ႉ သဝ်လႅမ်ၼၼ်ႉ ပဵၼ်သဝ်ပေႃႈႁဝ်းၵမ်းလဵဝ်။ ပေႃႈႁဝ်းၼၼ်ႉ မၼ်းတေပဵၼ်မဵဝ်းမဵဝ်းၼႃႇ မၼ်းပဵၼ် ပေႃးႁဝ်းၵႂႃႇဢဝ်မႄႈၼႃးတွၵ်ႇ ႁႂ်ႈႁွႆးၶူဝ်းႁွႆးထူင်ပၼ်ၼႆ ပေႃႈႁဝ်းတေပဵၼ်မဵဝ်းမဵဝ်း ဢမ်ႇတၢၼ်ႇတၢႆ ဢသၢၵ်ႈဢမ်ႇပႆႇသုတ်းၵေႃႈသုတ်း ဢသၢၵ်ႈဢမ်ႇပႆႇမူတ်းၵေႃႈတၢႆႁႂ်ႈၼႆ။ ၵွပ်ႈပိူဝ်ႈႁဝ်းဢဝ်မႄႈၼႃးၵႂႃႇတွၵ်ႇႁႂ်ႈသဝ်လႅမ်ၼၼ်ႉ သဝ်လႅမ်ၼၼ်ႉ ပဵၼ်ပေႃႈႁဝ်းၵမ်းလဵဝ်ၼၼ်ႉ ပိူၼ်ႈႁွင်ႉသဝ်ၸွမ်ၼႃႇ။ သဝ်ၸွမ်ၼႆႉ မၼ်းယူႇတၢင်းလင်သုတ်း လႄႈၵေႃႈ သဝ်ၸွမ်ၼၼ်ႉၼႃႇ ပဵၼ်ပေႃႈႁဝ်းၵမ်းလဵဝ်။ သဝ်တူၼ်ႈၼၼ်ႉၼၼ်ႉ တေဢမ်ႇလႆႈၵႂႃႇဢဝ်ဢၼ်ဝူၺ်ႇဢၼ်ႁၢင်ႈၵႂႃႇသႂ်ႇလႃးလႃးၼႃႇ ပဵၼ်သဝ်ပေႃႈႁဝ်းၵမ်းလဵဝ်ၼၼ်ႉၼႃႇ။ ၼႂ်းႁိူၼ်းလင်ၼႆႉ ပေႃႈႁဝ်းၼႆႉ လမ်ႇလွင်ႈလိူဝ်ပိူၼ်ႈ ပေႃးပဵၼ်ငဝ်ႈႁိူၼ်း ႁႃလဵင်ႉႁဝ်း ႁဵတ်းၵၢၼ်လဵင်ႉႁဝ်း ပႃႇရမီႇၸဝ်ႈ မဵတ်ႉတႃႇၸဝ်ႈ ၵုသူဝ်ႇၸဝ်ႈ ၵုမ်းၶွင်းၼႂ်းႁိူၼ်းတင်းမူတ်းၼႃႇ ငဝ်ႈႁိူၼ်း။ ၵမ်းၼႆႉ မႄႈႁဝ်းသမ်ႉလႃႇ သဝ်တူၼ်ႈလႂ်ၼႃႇ မႄႈႁဝ်းၵေႃႈသမ်ၶၼ်း မႄႈႁဝ်းၵေႃႈ လမ်ႇလွင်ႈၼႃႇ မႄႈႁဝ်းၵေႃႈလမ်ႇလွင်ႈ လမ်ႇလွင်ႈၵေႃႈႁိုဝ် မိူၼ်တင်းပေႃႈတင်းမႄႈ လမ်ႇလွင်ႈမိူၼ်ၵၼ် ၵူၺ်းၵႃႈ လမ်ႇလွင်ႈထီႉသွင်သမ်ႉ ပေႃးဝႃႈႁဝ်းလုၵ်ႉဢဝ်မိူဝ်းၵႂႃႇ လုၵ်ႉတီႈၽၵ်းတူႁေၵေႃႈ သင်ဝႃႈ ႁိူၼ်းႁဝ်းၼႆႉ ဝၢႆႇတၢင်းၸၢၼ်းၼႆၵႃႈ ပေႃးဝႃႈ ႁိူၼ်းလုင်းသႃႇၼႆႉ ဝၢႆႇတၢင်းၸၢၼ်း ႁဝ်းတေလၢတ်ႈၼႄၸိူင်ႉၼႆ။ ပေႃးဝႃႈ ႁိူၼ်းႁဝ်းၼႆႉ ဝၢႆႇတၢင်းၸၢၼ်း ႁဝ်းလုၵ်ႉဢဝ်တီႈၽၵ်းတူၼွၵ်ႈႁိူၼ်း ပႆလူင်းၵႂႃႇ မိူဝ်းၵႂႃႇသုတ်းတၢင်းလင်ႁိူၼ်း သဝ်ၸွမ်ၼႆႉ ႁဝ်းႁူႉဝႃႈ သဝ်ၸွမ်ပဵၼ်ပေႃႈႁဝ်းဢႃႉၼႃႇ။ ၵမ်းၼႆႉ သဝ်ဢၼ် တၼင်းၼူၺ်ႇ ယူႇၸဵင်ႇႁွင်ႇဝၼ်းဢွၵ်ႇၶႃႈ။ သဝ်တူၼ်ႈၼၼ်ႉ ပဵၼ်မႄႈႁဝ်း။ သဝ်တူၼ်ႈၼၼ်ႉၼၼ်ႉ လမ်ႇလွင်ႈသုတ်းသုတ်း မိူၼ်ပေႃႈႁဝ်းၵမ်းလဵဝ်။ ယႃႇပေဢဝ်မႄႈၼႃးၵႂႃႇတွၵ်ႇ ႁွႆးထူင်ႁွႆးၶူဝ်းလႃးလႃးၼႃႇ။ ပေႃးႁဝ်းဢဝ်မႄႈၼႃးၵႂႃႇတွၵ်ႇႁႂ်ႈႁွႆးပိူၼ်ႈၼႆ မႄႈႁဝ်းၼႆႉ ဢသၢၵ်ႈမၼ်းပႆႇသုတ်း မၼ်းတၢႆပႅတ်ႈၼႃႇ။ မၼ်းပႆႇထိုင်ၶိင်တၢႆၵေႃႈတၢႆ ဢသၢၵ်ႈတိုၵ်ႉမီးယူႇ။ မၢင်ၵေႃႉၼႆႉ ဢသၢၵ်ႈ 40 တၢႆ ဢသၢၵ်ႈ 30 ပၢႆတၢႆ 40 ပၢႆတၢႆ။ ၵူၼ်းႁဝ်းၼႆႉ ဢသၢၵ်ႈ ဢမ်ႇၸႂ်ႈၵႃႈၼၼ်ႉလူး ယူႇပဵၼ်ပၢၵ်ႇပၢႆဢႃႉၼႃႇ။ မၢင်ၵေႃႉယူႇ 120 မၢင်ၵေႃႉယူႇ 70-80 ၼႃႇ ယူႇတီႈသင်ႇၶႃႇရၵူၼ်းႁဝ်း။ ၵူၺ်းၵႃႈ ဢသၢၵ်ႈဢမ်ႇသုတ်းႁႂ်ႈလႆႈတၢႆပႅတ်ႈ ပေႃးႁဝ်းဢဝ်မႄႈၼႃးၵႂႃႇတွၵ်ႇႁႂ်ႈလႆႈႁွႆးၶူဝ်းႁွႆးလဵင်း ၵွပ်ႈပိူဝ်ႈဝႃႈ ၺႃးၸဵပ်းသဝ်တူၼ်ႈၼၼ်ႉၼႃႇ။ ႁဝ်းယႃႇပေဢဝ်သင်ၵႂႃႇတွၵ်ႇလႃးလႃး ဝႆႉႁႂ်ႈပဵၼ်သဝ်လီလီငၢမ်းငၢမ်းၼႃႇ။ ယႃႇပေဢဝ်မႄႈၼႃးတွၵ်ႇ ယႃႇပေႁဵတ်းၸဵပ်းမၼ်းၵႂႃႇ။ ဢဝ် ဢၼ်ၸဵပ်းဢၼ်သႅပ်ႇၼႆႉ ဢၼ်တႅၵ်ႇဢၼ်ၸတ်း ယႃႇပေႁႂ်ႈမီးၼႃႇ။ သဝ်သွင်တူၼ်ႈၼႆႉ လမ်ႇလွင်ႈသုတ်းဢႃႉ ႁိူၼ်းလင်ၼိုင်ႈၼႆႉၼႃႇ တူၺ်းလီလီ။ ပေႃးဝႃႈမိူဝ်ႈၵွၼ်ႇၼႆႉ ပဵၼ်သဝ်သီႇၸဵင်ႇၼႃႇ သဝ်သီႇၸဵင်ႇ။ ပေႃးသဝ်သီႇၸဵင်ႇ ပိူၼ်ႈထၢၵ်ႇမႆႉႁဵတ်းသီႇၸဵင်ႇ ႁဵတ်းသဝ်ဝႆႉၼႆႉ ပေႃးဝႃႈလႅမ်မၼ်းၼၼ်ႉ ပေႃးမႃးတၢင်းတူဝ်ႁဝ်းၼႆၵေႃႈ ႁဝ်းဢဝ်တိုၵ်းၼႆႉၵေႃႈ တမ်းဝႆႉႁႂ်ႈ ႁႂ်ႈႁႄႉဢၼ်လႅမ်လႅမ်ၼႆႉ ႁဝ်းၸင်ႇၵွႆႈၼွၼ်း။ ဢၼ်လႅမ်လႅမ်ၼၼ်ႉ ပေႃးသိုဝ်ႈတူဝ်ႁဝ်းတီႈလႂ်ၵေႃႈ တေၸဵပ်းတီႈၼၼ်ႈၼႃႇ။ ပွင်းသိုဝ်ႈပဵမ်ႉၵေႃႈ ပဵမ်ႉၸဵပ်း၊ ပွင်းသိုဝ်ႈမၢၵ်ႇၵဝ်ႈၵေႃႈ မၢၵ်ႇၵဝ်ႈၸဵပ်း၊ ပွင်းသိုဝ်ႈၶႃၵေႃႈ ၶႃၸဵပ်း၊ ပွင်းသိုဝ်ႈဢႅဝ်ၵေႃႈ ဢႅဝ်ၸဵပ်းၼႆ ဢၼ်လႅမ်လႅမ်ၼၼ်ႉၼႃႇ ပဵၼ်သဝ်သီႇၸဵင်ႇ။ ၵူၼ်းၵူႈပွၵ်ႈ ပိူၼ်ႈထၢၵ်ႇမႆႉတူၼ်ႈလဵဝ်ႁေ ထၢၵ်ႇႁိူၼ်းသီႇၸဵင်ႇႁေ သဝ်ႁိူၼ်း ႁမ်ႉမီးထႅင်ႈသဝ်ဢၼ်တီႈပိူၼ်ႈႁဵတ်းပႅတ်ႇၸဵင်ႇၸိူဝ်းၼၼ်ႉ ပေႃးမၼ်းလႅမ်တၢင်းလႂ်ၵေႃႈ ႁႂ်ႈႁႄႉ ဢဝ်ၽႅၼ်ႇႁႄႉၵေႃႈလႆႈ ဢဝ်တိုၵ်းႁႄႉၵေႃႈလႆႈၼႃႇ။ ၵူၺ်းၵႃႈ ဢၼ်ႁႅင်းၼႃႇတႄႉ သီႇၸဵင်ႇၼၼ်ႉၼႃႇ လႅမ်လႄႈပိူၼ်ႈၼႃႇ။ ပေႃးပဵၼ်သဝ်မူၼ်းမူၼ်းၼႆႉ ပဵၼ်ၼႃႇ ပေႃးသဝ်မူၼ်းၼႆႉ ပိူၼ်ႈႁွင်ႉထၢတ်ႈၶမ်းဝႃႈၼႃႇ၊ ပေႃးသဝ်သီႇၸဵင်ႇၼႆႉ ပိူၼ်ႈႁွင်ႉထၢတ်ႈမႆႉၼႃႇ။ ၵေႃႈဝႃႈ ႁဝ်းယူႇၼႂ်းႁိူၼ်းႁဝ်းၼၼ်ႉ ႁဝ်းလူဝ်ႇမေႃတူၺ်းႁိူၼ်းႁဝ်းၼႆႉၼႃႇ တူၺ်းၵူႈတီႈၼႃႇ တင်ႈတႄႇလဵၵ်းမုင်းမၼ်း ယဝ်ႉၵေႃႈ တီႈၼွၼ်း ယဝ်ႉၵေႃႈ ၶၼ်လႆ ယဝ်ႉၵေႃႈ ၽၵ်းတူ ယဝ်ႉၵေႃႈ ထၢင်ၽၢႆလူင် ယဝ်ႉၵေႃႈ သွင်ႇၾႆး ၸိူဝ်းၼႆႉ တူၺ်းၶႅမ်ႉၶႅမ်ႉၼႃႇ။ ႁိူၼ်းႁဝ်း ပိူၼ်ႈဝႃႈ ႁေႃႁဝ်း ႁိူၼ်းႁဝ်းၼႃႇ ပေႃးႁဝ်းတူၺ်းလီလီၼႃႇ ပေႃးႁဝ်းတူၺ်းလီလီ ႁဝ်းတေလႆႈယူႇလီၵိၼ်ဝၢၼ်။ ႁိူၼ်းလႂ်ယူႇလီၵိၼ်ဝၢၼ် ဢမ်ႇမီးယေႃးၵႃႇ ပေႃးၼႆၸိုင် ၵူႈၵေႃႉ ပဵၼ်ၵူၼ်းႁႃငိုၼ်းၵူႈၵေႃႉ လႆႈဝႃႈပဵၼ်ၵူၼ်းၶႅၼ်းၸႂ်ၵူႈၵေႃႉၶႃႈ။ သင်ဝႃႈႁိူၼ်းၼၼ်ႉဢမ်ႇမႅၼ်ႈမဵဝ်း ပေႃးၼႆ ႁႃငိုၼ်းတႄႉႁႃဢေႃႈ ပေႃးလႆႈမႃးၵေႃႈပဵၼ်ယေႃးၵႃႇ ပေႃးလႆႈမႃးၵေႃႈၶိုၼ်းသဵင်ႈ ပေႃးလႆႈမႃးၵေႃႈၶိုၼ်းၸၢႆႇၼႆ ႁႃဢဝ်တင်းပီတင်းလိူၼ် မၼ်းၵေႃႈဢမ်ႇမီးပေႃး။ ပေႃးႁဵတ်းႁိူၼ်းဢမ်ႇမႅၼ်ႈမဵဝ်းၸိုင် ႁဵတ်းႁိူၼ်းၽိတ်း ပေႃးၼႆၸိုင် လၢႆပီမၼ်းၵေႃႈဢမ်ႇပဵၼ်သထေးလႆႈ။ ပေႃးႁဵတ်းႁိူၼ်းမႅၼ်ႈမဵဝ်းတႄႉ 3 ပီ 6 ပီ ပဵၼ်ၵူၼ်းၶႅၼ်းၸႂ်ဢႃႈ။ ပေႃး 6 ပီၶိုၼ်ႈၵႂႃႇၼႆႉ ပဵၼ်သထေးၵေႃႈမီးၼႃႇ။ မိူၼ်ႁဝ်းၽုၵ်ႇတူၼ်ႈမၢၵ်ႇမႆႉမၢၵ်ႇတွၵ်ႇ ႁဝ်းၽုၵ်ႇမွၵ်ႇၽုၵ်ႇမၢၵ်ႇ ၽုၵ်ႇမၢၵ်ႇဢူဝ်းမၢၵ်ႇၸွၵ်းမၢၵ်ႇဝၢၼ် ၽုၵ်ႇမၢၵ်ႇမႆႉမၢၵ်ႇတွၵ်ႇ ပေႃး 3 ပီၵေႃႈမၢၵ်ႇပၼ်ႁဝ်း၊ ပေႃး 6 ပီႁဝ်းလႆႈၵိၼ်လႆႈၶၢႆဢႃႈၼႃႇ။ ႁိူၼ်းႁဝ်းယူႇၵေႃႈမိူၼ်ၼၼ်၊ ပေႃးႁဝ်းႁဵတ်းမႅၼ်ႈမဵဝ်းတႄႉ 3 ပီႁဝ်းၶႅၼ်းၸႂ်ဢႃႈ၊ ပေႃး 6 ပီႁဝ်းပဵၼ်သထေးဢႃႈၼႃႇ။ တူၺ်းဢဝ်ႁင်းၽႂ်မၼ်းၼႃႇ တီႈလုင်းသြႃႇလၢတ်ႈၼႆႉ ဢဝ်ၵႂႃႇတူၺ်းပၼ်ပိူၼ်ႈ ဢဝ်ၵႂႃႇတူၺ်းပၼ်ပီႈပၼ်ၼွင်ႉ တူၺ်းပၼ်ႁႂ်ႈၶႅမ်ႉၶႅမ်ႉ တူၺ်းပၼ်ၶႅမ်ႉၶႅမ်ႉ ၸိူဝ်းၼင်ႇၵႃႈလႆႈယိၼ်းၵေႃႈ ဢဝ်ၵႂႃႇသိုပ်ႇပၼ်တူၺ်းပၼ်ပိူၼ်ႈၼမ်ၼမ် ဢဝ်တူၺ်းပၼ်ၵၼ်ၼမ်ၼမ်ၵႂႃႇ ယႃႇပေထိၼႃႇ။ ပေႃးမေႃတၢင်းမေႃၼႆႉ ယႃႇပေထိ၊ ပိၺ်ႇၺႃႇၼႆႉ ယႃႇပေထိ၊ ပိူၼ်ႈႁွင်ႉပိၺ်ႇၺႃႇပႃႇရမီႇ။ ပေႃးႁဝ်းႁူႉ ႁဝ်းၵေႃႈလၢတ်ႈၼႄပိူၼ်ႈ၊ ဢၼ်ပိူၼ်ႈႁူႉၼၼ်ႉ လၢတ်ႈမႅၼ်ႈတိၵ်းတိၵ်း။ ပေႃးပိူၼ်ႈၶႂ်ႈတူၺ်းၼႆၵေႃႈ ဢၼ်လုင်းသြႃႇလၢတ်ႈၼႆႉ ဢဝ်ၵႂႃႇပၼ်ထွမ်ႇၼႃႇ၊ သျႄးပၼ်ၼႃႇ၊ ၵွပ်ႉပီႇပၼ်ၼႃႇ၊ သျႄးပၼ်ၼႃႇ၊ ၵူတ်းထုၵ်ႇၸႂ် သူင်ႇၶႄႉပၼ် သျႄးပၼ်ၼမ်ၼမ်။ ပေႃးပိူၼ်ႈမေႃၵႂၢမ်းထႆး ပိူၼ်ႈၵေႃႈထွမ်ႇၵႂၢမ်းထႆးၼႃႇ။ ထႆးၼႆႉ ပိူၼ်ႈၶိုၼ်ႈယႂ်ႇမႂ်ႇသုင်ၼႃႇ။ ဢူဝ်း သြႃႇထႆးၼႆႉ ၵႅၼ်ႇၼႃႇ။ ပေႃးပိူၼ်ႈမေႃၵႂၢမ်းထႆး ထွမ်ႇၵႂၢမ်းထႆးၵေႃႈလႆႈၼႃႇ။ ပီႈၼွင်ႉတႆးႁဝ်းၵေႃႈ ႁႂ်ႈဢၼ်တီႈလႆႈထွမ်ႇလုင်းသြႃႇၼႆႉၼႃႇ ႁႂ်ႈတဵၵ်းထုၵ်ႇၸႂ်ႁေၵေႃႈ ၵူတ်းသျႄး၊ ပေႃးၵူတ်းသျႄး ႁႂ်ႈတႆးၵေႃႉႁၼ်ၼမ်ၼမ်ၼႃႇ။ ပေႃးပဵၼ်သထေးၼႆႉ ပေႃးပဵၼ်ၵေႃႉလဵဝ်ၵၼ်ၼႆႉ မၼ်းဢမ်ႇၸွႆႈၽႂ်လႆႈလူး။ ပေႃးသထေးမီးၵေႃႉလဵဝ်ၵၼ် ပေႃးႁဝ်းပဵၼ်သထေးတင်းဝၢၼ်ႈၼႃႇ ဝၢၼ်ႈႁဝ်းတေပဵၼ်သထေးတင်းဝၢၼ်ႈ ပေႃးၼႆ ဝၢၼ်ႈႁဝ်းၵျေႃႇတင်းဝၢၼ်ႈ။ ပေႃးၼႂ်းမိူင်းႁဝ်းၼႆႉ သထေးၼမ် ပေႃးၼႆ မိူင်းႁဝ်းၵေႃႈၶိုၼ်ႈယႂ်ႇမႂ်ႇသုင်ၼႃႇ၊ မိူင်းႁဝ်းၵေႃႈၶိုၼ်ႈယႂ်ႇမႂ်ႇသုင်။ မိူင်းထႆးၼႆႉ ပဵၼ်မိူင်းသထေး ပဵၼ်ၵူၼ်းသထေးၼမ်ၼႃႇ၊ တေဝႃႈၶိုၼ်ႈယႂ်ႇမႂ်ႇသုင်ၼႃႇ။ ၵူၼ်းတၢင်ႇမိူင်းမႃးႁႃၵိၼ်မိူင်းထႆးၼႆႉ မိူင်းထႆးၼႆႉၵိၼ်ဢမ်ႇသဵင်ႈလႄႈ ပဵၼ်မိူင်းသထေး ပဵၼ်မိူင်းမၢၵ်ႈမီးၼႃႇ။ ပီႈၼွင်ႉၼႂ်းမိူင်းတႆးႁဝ်းၵေႃႈ ႁိူၼ်းတူၺ်းလီလီ ႁဵတ်းႁိူၼ်းၼႆႉၼႃႇ မိူၼ်ၸိူင်ႉပီႈၼွင်ႉတႆးႁဵတ်းယူႇတီႈၼႂ်းမိူင်းတႆးၼၼ်ႉ မၼ်းမႅၼ်ႈမဵဝ်းမၼ်း။ ဢၼ်ႁဵတ်းႁိူၼ်းႁေၵေႃႈ ႁဵတ်းႁိူၼ်းသွင်ၸၼ်ႉႁေၵေႃႈ မိူဝ်းၼွၼ်းၸၼ်ႉၼိူဝ်ၼၼ်ႉ တၢင်းတႂ်ႈၼႆႉ မီးသင် မီးသဝ်ႁိူၼ်းၵူၺ်း။ ဢၼ်ၼၼ်ႉၼႆႉ မၼ်းပဵၼ်သထေးလႄႈ မၼ်းပဵၼ်သထေးလႄႈ။ ပေႃးဝႃႈ မိူၼ်ႁဝ်းၵႂႃႇဢဝ်ပႃၼၼ်ႉၼႃႇ၊ ပေႃးႁဝ်းၵႂႃႇဢဝ်ပႃၼႆႉ ပိူၼ်ႈႁႂ်ႈမီးတိုင်းၼမ်ႉၸႃႉ၊ ပိူၼ်ႈႁႂ်ႈမီးတိုင်းၼမ်ႉ။ ပေႃးမီးတိုင်းၼမ်ႉလိုၵ်ႉလိုၵ်ႉၼႆ ပႃၼႆႉတေမႃးယူႇၼႂ်းတိုင်းၼမ်ႉ ႁဝ်းၸင်ႇၵွႆႈလႆႈၵိၼ်ပႃၼႃႇ။ ပေႃးႁဝ်းႁဵတ်းႁိူၼ်းၼႆႉၼေႃႈ ႁဝ်းဢမ်ႇလူဝ်ႇပၼ်ဢီႈသင်ၶဝ်ႈမႃးယဝ်ႉ ၼႂ်းႁိူၼ်းႁဝ်းၼႆႉ ႁဝ်းလူဝ်ႇၵင်ႈဢဝ်တင်ႈတႄႇပိုၼ်းၼႆႉၶိုၼ်ႈၵႂႃႇ ၵင်ႈမူတ်းမူတ်းဢႃႉၼႃႇ။ ပေႃးၶႂ်ႈဝႆႉၶွၵ်ႈဝူဝ်းၵေႃႈ ႁႂ်ႈၵႂႃႇဝႆႉႁင်းၵူၺ်းတီႈဢိူဝ်ႈ ယႃႇပေဝႆႉတႂ်ႈႁိူၼ်းၶွၵ်ႈဝူဝ်းၼႃႇ။ ပိူၼ်ႈၵင်ႈသဵင်ႈသဵင်ႈတႂ်ႈႁိူၼ်းၼၼ်ႉ ဢဝ်မႃးဢုတ်ႇမႃးၵင်ႈဢိူဝ်ႈၼႃႇ ၵင်ႈၶႅမ်ႉၶႅမ်ႉ ႁဵတ်းၶႅမ်ႉၶႅမ်ႉ။ ႁိူၼ်းၼႆႉမၼ်း လမ်ႇလွင်ႈၼႆႉ ၸၼ်ႉထီႉၼိုင်ႈၵူၺ်းၼႃႇ၊ လမ်ႇလွင်ႈၼႆႉ ၸၼ်ႉထီႉၼိုင်ႈၵူၺ်း၊ ဢယေးယႂ်ႇ ၸၼ်ႉထီႉၼိုင်ႈၵူၺ်း။ ပေႃးၸၼ်ႉထီႉၼိုင်ႈၶႅမ်ႉ ၸၼ်ႉထီႉၼိုင်ႈၼႆႉ မႅၼ်ႈမဵဝ်းပိူၼ်ႈၼႆႉ သူပဵၼ်သထေးလႆႈၵူႈၵေႃႉၼႃႇ၊ ပဵၼ်သထေးၵူႈႁိူၼ်းဢႃႉ။ ႁိူၼ်းၽႂ်ႁိူၼ်းမၼ်း မေးႁင်းၽႂ်ႁင်းမၼ်းဢႃႉ ပေႃးၶႂ်ႈပဵၼ်သထေး ႁဵတ်းႁိူၼ်းၸၼ်ႉလဵဝ်ၵေႃႈလႆႈ၊ ႁဵတ်းႁိူၼ်းၸၼ်ႉလဵဝ် ႁဵတ်းၶႅမ်ႉၶႅမ်ႉ ႁဵတ်းၶႅမ်ႉၶႅမ်ႉ ႁဵတ်းႁႂ်ႈမႅၼ်ႈမဵဝ်းမၼ်းၼႃႇ။ ၽၵ်းတူၽုၺ်ႇၶဝ်ႈ ယဝ်ႉၵေႃႈ ႁႂ်ႈမီးတိၼ်ၽၵ်းတူ ယဝ်ႉၵေႃႈ ပႆႁႂ်ႈပိုၼ်ႉပဵင်းလူင်းၵႂႃႇ၊ ပေႃးၵႂႃႇၺွပ်းသွင်ႇၾႆး ႁႂ်ႈတႅမ်ႇလူင်း။ သမ်ႉပႆလူင်းၵႂႃႇထႅင်ႈ ပေႃးၵႂႃႇၺႃးထၢင်ၶီႈ ႁႂ်ႈတႅမ်ႇလူင်း ႁႂ်ႈၼႆႉ ႁဵတ်းၸိူင်ႉၼႆ ႁဵတ်းႁိူၼ်းၸၼ်ႉလဵဝ် ႁဵတ်းႁိူၼ်းၸၼ်ႉလဵဝ်ၼႆႉ ပဵၼ်သထေးၼမ်ဢႃႈ ၼႃႈ။ ပေႃးႁဵတ်းသွင်ၸၼ်ႉၼႆႉ ပေႃးဢမ်ႇမႅၼ်ႈမဵဝ်းၽၢၼ်ၼႃႈ။ ၵွပ်ႈပိူဝ်ႈဝႃႈ ၶူႈလႂ်ၵေႃႈ လူဝ်ႇမႅၼ်ႈမဵဝ်းဢိူဝ်ႈ။ သိၵ်ႈၶူႈလႂ်ၼႆႉ ပိူၼ်ႈၼပ်ႉႁႅင်းၵိၵ်ႈၼႃႈ ႁႅင်းၵိၵ်ႈ။ ပေႃးၶူႈလႂ်ၵူပ်ႉၼႆႉ ပိူၼ်ႈႁွင်ႉၶူႈလႂ်ၽီဝႃႈ ၶူႈလႂ်ၽီဢိူဝ်ႈ ၶွင်ၵူပ်ႉ ပိူၼ်ႈလီယူႇ။ ၶူႈလႂ်ၼႆႉ လူဝ်ႇႁႅင်းၵိၵ်ႈၼႃႈ ၼပ်ႉႁႅင်းၵိၵ်ႈ ႁႂ်ႈမီးၸဵတ်းသိၵ်ႈ 15 သိၵ်ႈ ၶႃႈၼႆႉ ၸင်ႇၵွႆႈမႅၼ်ႈမဵဝ်း ၼႃႈ ႁဵတ်းႁိူၼ်း ပေႃးသွင်ၸၼ်ႉၼႆႉ ပေႃးသွင်ၸၼ်ႉၼႆႉ ထႅင်ႈမဵဝ်းၼိုင်ႈ ပေႃႈမႄႈလုၵ်ႈလၢင်း သွၼ်ယၢပ်ႇၼႃႈ ပေႃႈမႄႈလုၵ်ႈလၢင်းၼႆႉ သွၼ်ယၢပ်ႇၼႃႈ။ ပေႃႈၵေႃႈဢမ်ႇမီးဢမ်းၼၢတ်ႈ မႄႈၵေႃႈဢမ်ႇမီးဢမ်းၼၢတ်ႈ ပေႃႈၵေႃႈဢမ်ႇမီးပႃႇရမီႇ မႄႈၵေႃႈဢမ်ႇမီးပႃႇရမီႇ။ ၵွပ်ႈပိူဝ်ႈဝႃႈ မိူဝ်းၼွၼ်းတၢင်းၼိူဝ်တင်းမူတ်းဢႃႈ တင်းလုၵ်ႈတင်းပေႃႈတင်းမႄႈ မိူဝ်းၼွၼ်းတၢင်းၼိူဝ်တင်းမူတ်းဢႃႈ။ ပေႃးပဵၼ်တူၼ်ႈမႆႉတူၼ်ႈၵေႃႈ ၽွမ်ႉၵၼ်မိူဝ်းယူႇတီႈၵိင်ႇမၼ်းၼႃႇ တီႈပၢႆမၼ်းၼႃႇ ငဝ်းၼႆႉတႄႉ ပွႆႇဝႆႉႁႂ်ႈၼၼ်ႉၼႃႇ ၽႂ်ဢမ်ႇပႂ်ႉၼႃႇ ၼႃႇ။ ပေႃးၽႂ်ဢမ်ႇပႂ်ႉၵေႃႈ ပေႃးသိူဝ်မႃးယူႇတီႈငဝ်းမၼ်းၼႆၵေႃႈ ပေႃးသူလူင်းမႃးၵေႃႈ သူၺႃးတၢႆမူတ်းဢႃႈ ၵွပ်ႈပိူဝ်ႈသိူဝ်တေၵိၼ်သူမူတ်းဢႃႈ။ ပေႃးဝႃႈ သူပၢႆႈမိူဝ်းယူႇတီႈၵိင်ႇတီႈဝႂ်လူး ၼႃႇ ပေႃးလူမ်းမႃးၵေႃႈ လူမ်းပတ်ႉဢဝ်ၵိင်ႇဝႂ်တူင်ႉဝႆႉၼႃႇ ငဝ်းဢမ်ႇတူင်ႉ။ မိူၼ်ၼၼ်ၶႃႈ ပေႃႈမႄႈပီႈၼွင်ႉၶဝ် ပေႃးဝႃႈႁဵတ်းႁိူၼ်းၼႆႉၼႃႇ ၸၼ်ႉထီႉၼိုင်ႈၼႆႉ လူဝ်ႇႁဵတ်းၶႅမ်ႉၶႅမ်ႉ မၼ်းပဵၼ်ဢၼ်မၼ်ႈၵိုမ်း မီးပႃႇရမီႇ မီးဢမ်းၼၢတ်ႈၼႆႉ ပဵၼ်ၸၼ်ႉထီႉၼိုင်ႈၵမ်းလဵဝ်ၶႃႈ။ တူၼ်ႈမႆႉၼႆႉ ႁၢၵ်ႈမၼ်းယူႇတီႈလိၼ် ငဝ်ႈမၼ်းယူႇတီႈလိၼ်ၶႃႈ။ ၽႂ်လႂ်လႆႈတီႈလီ ၵေႃႈယူႇတီႈငဝ်ႈၶႃႈ လႆႈတီႈလီ။ ပေႃးၸိူင်ႉၼၼ် ပေႃႈမႄႈလုၵ်ႈ ပေႃးဝႃႈပေႃႈၼွၼ်းၸၼ်ႉတႂ်ႈ မႄႈၼွၼ်းၸၼ်ႉတႂ်ႈ လုၵ်ႈဢွၼ်ႇမိူဝ်းၼွၼ်းၸၼ်ႉၼိူဝ် ပေႃးၼႆ သူလဵင်ႉလုၵ်ႈၵေႃႈ ဝႃႈငၢႆႈထွမ်ႇၵႂၢမ်းဢိူဝ်ႈ သွၼ်လုၵ်ႈသွၼ်လၢင်းၵေႃႈ ထွမ်ႇသူပ်းဢဝ်ၵႂၢမ်း လုၵ်ႈလၢင်းသူၵေႃႈ ၸွႆႈပေႃႈမႄႈႁဵတ်းၵၢၼ်ႁဵတ်းငၢၼ်းဢိူဝ်ႈ။ ပေႃးလုၵ်ႈဢွၼ်ႇမိူဝ်းၼွၼ်းၸၼ်ႉၼိူဝ်ၼႆႉ လုၵ်ႈဢွၼ်ႇၼႆႉ ၼွၼ်းတီႈၵိင်ႇမႆႉဝႂ်မႆႉဢႃႈ မၼ်းတူင်ႉဢႃႈ။ ပေႃႈမႄႈသမ်ႉၼွၼ်းၸၼ်ႉတႂ်ႈၼႆႉ ပဵၼ်မၼ်ႈၵိုမ်း မၼ်ႈၶူင်း မၼ်းပဵၼ်ႁၢၵ်ႈမၼ်းၼႃႇ။ တူၼ်ႈမႆႉလူင်ၼႆႉ ႁၢၵ်ႈမၼ်းယူႇတီႈလိၼ် ငဝ်ႈမၼ်းယူႇတီႈလိၼ်။ ၽႂ်လႂ်ပႂ်ႉငဝ်ႈမၼ်း ၵေႃႉၼၼ်ႉမီးဢမ်းၼၢတ်ႈ ၵေႃႉၼၼ်ႉမီးပႃႇရမီႇ။ ႁိူၼ်းလင်ၼိုင်ႈ ပေႃးႁဝ်းႁဵတ်းႁိူၼ်းလင်ၼိုင်ႈ ႁွင်ႈတၢင်းလင်သုတ်းၼၼ်ႉ ပဵၼ်တႃႇပေႃႈမႄႈၼွၼ်း ဢၼ်ၼၼ်ႉၼႃႇ။ ႁွင်ႈတၢင်းၼႃႈ ပဵၼ်တႃႇလုၵ်ႈလၢင်းၼွၼ်းၼႃႇ။ ႁဵတ်းၸိူင်ႉၼႆ။ မီးသၢႆၶဝ်ႈမႃးၶႃႈ။ ပေႃးၼၼ်ၵေႃႈ ယွၼ်းႁပ်ႉသၢႆၵွၼ်ႇ ပေႃႈမႄႈပီႈၼွင်ႉၶဝ်။ မိူဝ်ႈၽုၵ်ႈမိူဝ်ႈႁိုဝ်း ဢုပ်ႇၵၼ်ထႅင်ႈၼေႃႈ။ မိူဝ်ႈၼႆႉၵေႃႈ ယွၼ်းသူး ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်းႁဝ်းၶဝ် ၵူႈၵေႃႉၵူႈၵူၼ်းၶႃႈ။ ယွၼ်းႁႂ်ႈယူႇလီၵိၼ်ဝၢၼ် ၵူႈၵေႃႉၵူႈၵူၼ်းၶႃႈ။ ယွၼ်းႁႂ်ႈယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ။